တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇငၢဝ်းလွင်ႈ ဢွၼ်ႇယိင်းသွင်ၵေႃႉ ထုၵ်ႇယွၵ်ႇလႅၼ်ၶၢႆၵိၼ်ယဝ်ႉ တဵၵ်းၸႂ်ႉႁဵတ်းမႄႈမွၵ်ႇယႃႈ။ ၸုမ်းယိပ်းၵွင်ႈၵၢင်ႇ ၵဵပ်းၶွၼ်ႇၼမ်ႁႅင်း ၼႂ်းၸႄႈဝဵင်းမူႇၸေႊ ဢမ်ႇမီးၽႂ်ၶႂ်ႈႁဵတ်းၽူႈၵွၼ်းပွၵ်ႉလႄႈ လႆႈၸူၵ်းမႄး လိူၵ်ႈတၢင်ႇပၼ်ပုၼ်ႈၽွၼ်းၵၼ်။ ၵူၼ်းမိူင်းႁႃၸဝ်ႉၵိၼ်ၶမ်ႈ ယၢပ်ႇၽိုတ်ႇၶိၼ်းၸႂ်မႃး ၵူႈမိူဝ်ႈၵူႈဝၼ်း။ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽွတ်ႉၶၢတ်ႉ လွင်ႈ ၵူၼ်းမိူင်းတႆး တေလႆႈပၢႆႈ တေလႆႈတၢႆထႅင်ႈၵႃႈႁိုဝ် တႃႇလႅၵ်ႈဢဝ်လွင်ႈၵတ်းယဵၼ်လွတ်ႈၶဵၼ် ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင်လႄႈ ယိင်းသဵဝ်ႈၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ ဢွၼ်ႇယိင်းသွင်ၵေႃႉ ယူႇတီႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း ထုၵ်ႇႁူၺ်းသူၼ်းဝႃႈ တေလႆႈၵၢၼ်လီၼႆသေ ႁွင်ႉၵႂႃႇၶၢႆၵိၼ် တီႈႁၢၼ်ႉၵျေႃႇမူၼ်ႈ။ ဝၢႆးၵႂႃႇထိုင်တီႈၼၼ်ႈ ၸင်ႇလႆႈႁူႉဝႃႈ ထုၵ်ႇၶၢႆၵိၼ်သေ တဵၵ်းၸႂ်ႉႁဵတ်းပႃးမႄႈမွၵ်ႇယႃႈ ဝႃႈၼႆ။ ဢွၼ်ႇယိင်းၸိူဝ်းၼၼ်ႉ တိုၵ်ႉမီးဢႃႇယု 16 17 ပီ ယူႇတီႈၼႂ်းဝဵင်းတူၼ်ႈတီး။ မိူဝ်ႈဝၼ်းထီႉ 13 လိူၼ်ၸုၼ်ႇၼႆႉ ၶႃသွင်ၵေႃႉ ၵႂႃႇထိုင်တီႈဝဵင်းသူၺ်ႇၺွင်ႇသေ ႁူပ်ႉထူပ်းတင်း ၼၢင်းယိင်းသွင်ၵေႃႉ ၼႂ်းပွၵ်ႉသူၺ်ႇပုင်ႇတႃႇ။ ၼၢင်းယိင်းသွင်ၵေႃႉၼၼ်ႉ လၢတ်ႈဝႃႈ တီႈႁၢၼ်ႉ KTV လူဝ်ႇၵူၼ်းႁဵတ်းၵၢၼ် တေလႆႈငိုၼ်းလိူၼ်ၼမ်ၼႆသေ ႁူၺ်းသူၼ်းဢွၼ်ႇယိင်းၶဝ်။ ဝၢႆးၼၼ်ႉၵေႃႈ တၢင်ႇလူတ်ႉၶိူင်ႈ ၵႂႃႇၶၢႆၵိၼ် တီႈႁၢၼ်ႉၵျေႃႇမူၼ်ႈ တီႈၼိုင်ႈ ၼႂ်းဝဵင်းဢေးတႃႇယႃႇ။ ၼိုင်ႈၵေႃႉၼႆႉ လႆႈ 100,000။ ဝၼ်းၼၼ်ႉ ၵၢင်ၶမ်ႈ ဢွၼ်ႇယိင်းၶႃသွင်ၵေႃႉ ၸင်ႇႁူႉဝႃႈ ထုၵ်ႇၶၢႆၵိၼ်သေ ၺႃးတဵၵ်းၸႂ်ႉႁဵတ်းပႃးမႄႈမွၵ်ႇယႃႈ။ ႁိူၼ်းၼၼ်ႉၵေႃႈ ပဵၼ်ႁိူၼ်းပိုတ်ႇဝႆႉ ပဵၼ်ႁူင်းမႄႈမွၵ်ႇယႃႈ ဝႃႈၼႆ။ ထႅင်ႈဝၼ်းၼိုင်ႈ ၵၢင်ၼႂ် ဢွၼ်ႇယိင်းၵေႃႉၼိုင်ႈ လၵ်ႉပၢႆႈဢွၵ်ႇႁိူၼ်းသေ ၵႂႃႇယွၼ်းတၢင်းၸွႆႈထႅမ် တီႈပလိၵ်ႈမၢၼ်ႈ ဢၼ်ပႂ်ႉႁူမ်ႇလူမ်ႈတၢင်း။ ဝၢႆးၼၼ်ႉၵေႃႈ တင်းၽူႈမီးပုၼ်ႈၽွၼ်း တီႈႁူင်းပလိၵ်ႈသေ ၸင်ႇၵႂႃႇႁွင်ႉဢွၵ်ႇမႃးထႅင်ႈ ဢွၼ်ႇယိင်းၵေႃႉၼိုင်ႈ ဢၼ်ၵိုတ်းၶမ်ဝႆႉၼႂ်းႁိူၼ်း ဢၼ်ပိုတ်ႇဝႆႉပဵၼ်ႁူင်းမႄႈမွၵ်ႇယႃႈ ဝႃႈၼႆ။ ၼၢင်းယိင်းသွင်ၵေႃႉ ဢၼ်ႁွင်ႉဢွၼ်ႇယိင်းၵႂႃႇၶၢႆၵိၼ် တီႈႁူင်းမႄႈမွၵ်ႇယႃႈၼၼ်ႉ တိုၵ်ႉပၢႆႈလွတ်ႈဝႆႉ။ တီႈဝဵင်းဢေးတႃႇယႃႇ သူၺ်ႇၺွင်ႇ ဢၼ်မီးၽၢႆႇတႂ်ႈဝဵင်းလူင်တူၼ်ႈတီးၼႆႉ ပိုတ်ႇဝႆႉႁူင်းမိပ်ႇၼူတ်ႈ ႁၢၼ်ႉၵျေႃႇမူၼ်ႈ KTV လႄႈ ဢိၵ်ႇပႃးထႅင်ႈ ႁူင်းမႄႈမွၵ်ႇယႃႈၼႆႉ မီးမႃးပီယၢဝ်းၶၢဝ်းႁိုင်ယဝ်ႉၼႆ ၵူၼ်းပိုၼ်ႉတီႈ ယိုၼ်ယၼ်လၢတ်ႈဝႆႉၼင်ႇၼႆ။ ၼႂ်းလိူၼ်ၸုၼ်ႇၼႆႉ သိုၵ်းၶၢင် KIA ၸိူဝ်းတူင်ႉၼိုင် ၼႂ်းၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ ဢွၵ်ႇလိၵ်ႈသူင်ႇထိုင်ၵူၼ်းမိူင်း ၸိူဝ်းယူႇၼႂ်းပိုၼ်ႉတီႈ ပဵၼ်လိၵ်ႈယွၼ်းငိုၼ်း ႁႂ်ႈၵႂႃႇသႂ်ႇၶွၼ်ႇ ၵႃႈပိုတ်ႇႁူင်းႁဵၼ်း ပိုတ်ႇႁၢၼ်ႉတၢင်းၶၢႆၵုၼ်ႇယွႆႈ ၵူႈသႅၼ်းသႅၼ်းလႄႈ ႁၢၼ်ႉၶၢႆၾူၼ်း ႁၢၼ်ႉၶၢႆၶမ်း ၸဵမ်ၸိူဝ်းၼႆႉ ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉသေ ၵူၼ်းပိုၼ်ႉတီႈမူႇၸေႊၵေႃႉၼိုင်ႈ လၢတ်ႈၼႄဝႃႈ ၼႂ်းဝူင်ႈပူၼ်ႉမႃးၼႆႉ သိုၵ်းၶၢင်ၶဝ် မႃးသူင်ႇလိၵ်ႈၵဵပ်းၶွၼ်ႇ။ ဝၼ်းထီႉဢၼ်ပႃးၼႂ်းၽိုၼ်လိၵ်ႈသမ်ႉ ဢႃႇယုမူတ်းဝႆႉ ပဵၼ်ၵူၼ်းတၢင်းတႂ်ႈၶဝ် ဢဝ်လိၵ်ႈၶွၼ်ႇဢၼ်ၵဝ်ႇသေ ႁဵတ်းၵိၼ်ၵူၺ်းႁိုဝ် မီးလွင်ႈထၢမ်ထိုင်ဝႆႉယူႇ။ လွင်ႈၵဵပ်းၶွၼ်ႇၼႆႉ ၵူၼ်းပိုၼ်ႉတီႈမူႇၸေႊ တုၵ်းယွၼ်းလၢတ်ႈဝႃႈ ႁႂ်ႈၽူႈယႂ်ႇၵူၼ်းလူင် ၼႂ်းၸုမ်းယိပ်းၵွင်ႈၵၢင်ႇၶဝ် ထတ်းပၼ်ၽွင်ႈ ယွၼ်ႉပိူဝ်ႈၵူၼ်းမိူင်းလႆႈသႂ်ႇၶွၼ်ႇၼမ်ႁႅင်း ထူပ်းတၢင်းယၢပ်ႇၽိုတ်ႇဝႆႉ ဝႃႈၼႆ။ တႃႇတေႁူႉလႆႈႁူဝ်ယွႆႈၶွၼ်ႇၼႆႉ ယူႇတီႈၸုမ်းႁဝ်းၶႃႈ ၶတ်းၸႂ်ၵပ်းသိုပ်ႇၸူး ၽူႈၶၢၼ်ပၢၵ်ႇသိုၵ်းၶၢင်ယူႇသေတႃႉ ၵပ်းသိုပ်ႇပႆႇလႆႈ။ ၼႂ်းၸႄႈဝဵင်းမူႇၸေႊၼႆႉ မီးဝႆႉတပ်ႉသိုၵ်းမၢၼ်ႈၵူၺ်းဢမ်ႇၵႃး ပျီႇတူႉၸိတ်ႉလႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လၢႆလၢႆၸုမ်းၵေႃႈ တူင်ႉၼိုင်ယူႇသဝ်းသေ ၵဵပ်းၶွၼ်ႇတီႈၵူၼ်းမိူင်း 1 ပီလႂ် 100,000 တေႃႇထိုင် 200,000 ပျႃး။ လိူဝ်ၼၼ်ႉ ၸုမ်းလွၵ်ႇလႅၼ်ၵိၼ်ငိုၼ်းဢွၼ်ႊလၢႆႊ ၸႃးၽႅၼ်ႉ ယႃႈမဝ်းၵမ် ၵဵမ်းဢွၼ်ႊလၢႆႊလႄႈ ၽူႈလၵ်ႉၵူၼ်းၸူၼ်ၸိူဝ်းၼႆႉၵေႃႈ မီးလိူင်ႇၼမ်။ ၵူၼ်းမိူင်းလႆႈမႆႈၸႂ်လွင်ႈႁူမ်ႇလူမ်ႈၵူႈဝၼ်း ဝႃႈၼႆ။ တီႈၸႄႈဝဵင်းလွၵ်ႉၸွၵ်ႇ ၸိုင်ႈတႆးပွတ်းၸၢၼ်းၼႆႉ ဢမ်ႇမီးၵူၼ်းၶႂ်ႈႁဵတ်းၽူႈၵွၼ်းပွၵ်ႉလႄႈ လႆႈၸူၵ်းမႄးလိူၵ်ႈတၢင်ႇပၼ်ပုၼ်ႈၽွၼ်းၵၼ်။ ဝၢႆးလင်တပ်ႉသိုၵ်းမၢၼ်ႈ ယိုတ်းဢႃႇၼႃႇၸဵမ်မိူင်းမႃးၼႆႉ ၽူႈၵွၼ်းပွၵ်ႉ ၵၢင်ႉၵႄႇဝၢၼ်ႈ ၵႆႉၺႃးလွၵ်ႇငိုတ်ႈ ႁဵတ်းႁၢႆႉၶႃႈႁႅမ်တၢႆၼမ်မႃးႁႅင်း။ ၾၢႆႇၸုမ်းယိပ်းၵွင်ႈၵၢင်ႇၵေႃႈ ၼႄဝႃႈ ပဵၼ်ၽူႈပၼ်ၶၢဝ်ႇသိုၵ်းမၢၼ်ႈၼႆသေ တီႉၺွပ်းႁဵတ်းႁၢႆႉ။ ၾၢႆႇတပ်ႉသိုၵ်းမၢၼ်ႈၵေႃႈ မိူၼ်ၼၼ် ၼႄၶေႃႈဢၢင်ႈဝႃႈ ၵဵဝ်ႇၵွင်ႉတင်းၸုမ်းလုၵ်ႉၽိုၼ်ႉၼႆသေ တီႉၺွပ်းယိုတ်းၶွၵ်ႈ။ ယွၼ်ႉၼၼ်လႄႈ ၽူႈၵွၼ်းပွၵ်ႉမၢင်ၵေႃႉ ထွၼ်တူဝ်ဢွၵ်ႇတၼ်းႁဵင်းသေ ငိူင်ႉပၢႆႈဢွၵ်ႇၵႂႃႇယူႇသဝ်း တၢင်ႇတီႈတၢင်ႇဝၢၼ်ႈ။ ယွၼ်ႉဢမ်ႇမီးၽႂ်ယိုၼ်ႈတၢင်ႇ တႃႇႁဵတ်းပဵၼ်ၽူႈၵွၼ်းပွၵ်ႉလႄႈ လႆႈတူၵ်းလူင်းၸူၵ်းမႄး သႂ်ႇၶႅပ်းၵၢင်ၸႂ်သေၵေႃႈ လိူၵ်ႈတၢင်ႇပၼ်ပုၼ်ႈၽွၼ်းၵၼ်ၵႂႃႇၼႆ ၵူၼ်းၸၢႆးၼႂ်းဝဵင်းလွၵ်ႉၸွၵ်ႇၵေႃႉၼိုင်ႈ လၢတ်ႈၼႄငဝ်းလၢႆးၼႂ်းပိုၼ်ႉတီႈၼင်ႇၼႆ။ လိူဝ်သေၼၼ်ႉ ၼႄၶေႃႈဢၢင်ႈဝႃႈ တႃႇၵမ်ႉထႅမ်ၽူႈၶဝ်ႈႁၢပ်ႇၵၢၼ်သိုၵ်းၼႆသေ ၽူႈၵွၼ်းပွၵ်ႉၵဵပ်းငိုၼ်း 300,000 ပျႃး။ ၽွင်းမိူဝ်ႈၵၢၼ်ႁႃၵိၼ်လဵင်ႉတွင်ႉ ဢမ်ႇပဵၼ်ၵၢၼ်လီၼႆႉ လႆႈသႂ်ႇငိုၼ်းၶွၼ်ႇၼမ်လႄႈ ယၢပ်ႇၽိုတ်ႇၶိၼ်းၸႂ်တႄႉတႄႉၼႆ ၵူၼ်းပိုၼ်ႉတီႈထႅင်ႈၵေႃႉၼိုင်ႈၵေႃႈ လၢတ်ႈဝႆႉၼင်ႇၼႆ။ ၼႂ်းၸႄႈဝဵင်းလွၵ်ႉၸွၵ်ႇၼႆႉ ၼွၵ်ႈလိူဝ်တပ်ႉသိုၵ်းမၢၼ်ႈ မီးဝႆႉထႅင်ႈၸုမ်းယိပ်းၵွင်ႈၵၢင်ႇလၢႆလၢႆၸုမ်း တူင်ႉၼိုင်ယူႇသဝ်းဝႆႉသေ တင်ႈၵဵတ်ႉလၢၼ်ႇ ၵူတ်ႇထတ်းယွၼ်းၵိၼ်ငိုၼ်း ႁဵတ်းႁႂ်ႈၵူၼ်းမိူင်းထူပ်းတၢင်းယၢပ်ႇၽိုတ်ႇလၢႆလၢႆလွင်ႈ။ သိုၵ်းမၢၼ်ႈမၵ်းမၼ်ႈဝႆႉ ၵၢၼ်သိုဝ်ႉၶၢႆၼမ်ႉမၼ်းၸၢၵ်ႈ သင်ဢမ်ႇၸႂ်ႈလူတ်ႉၵႃးဢၼ်မီးဝႆႉလၢႆႇသိၼ်ႇ ယိင်ႈၶႅၼ်းႁႃသိုဝ်ႉယၢပ်ႇ။ လွင်ႈၼႆႉႁဵတ်းႁႂ်ႈၵူၼ်းမိူင်း ၸိူဝ်းႁဵတ်းၵၢၼ်ႁႃၸဝ်ႉၵိၼ်ၶမ်ႈ ယၢပ်ႇၽိုတ်ႇၵိၼ်းၸႂ်ႁၢဝ်ႈႁႅင်းဝႆႉဝႃႈၼႆ။ ၸဵမ်မိူဝ်ႈပၼ်ႁႃသိုၵ်းသိူဝ် တီႈထုင်ႉတႃဝၼ်းဢွၵ်ႇၵၢင် ပဵၼ်မႃးႁၢဝ်ႈႁႅင်းၼၼ်ႉ တပ်ႉသိုၵ်းမၢၼ်ႈလႅၵ်ႈလၢႆႈတၵ်းမတ်ႉဝႆႉ ၵၢၼ်သိုဝ်ႉၶၢႆၼမ်ႉမၼ်းၸၢၵ်ႈ တီႈပမ်ႉၼမ်ႉမၼ်းယႂ်ႇ ၶၢႆၼမ်ႉမၼ်းမဵၼ်ၼၼ်ႉ ပေႃးဢမ်ႇၸႂ်ႈလူတ်ႉၵႃးဢၼ်မီးဝႆႉလၢႆႇသိၼ်ႇ ဢမ်ႇၸၢင်ႈၶဝ်ႈထႅဝ်သိုဝ်ႉလႆႈလွတ်ႈလႅဝ်း။ ၵူၼ်းမိူင်းၸိူဝ်းႁႃၸဝ်ႉၵိၼ်ၶမ်ႈၵမ်ႈၼမ်သမ်ႉ ၸႂ်ႉလူတ်ႉၶိူင်ႈဢၼ်ဢမ်ႇမီးဝႆႉလၢႆႇသိၼ်ႇ တႃႇတေလႄႇၼမ်ႉမၼ်းၸၢၵ်ႈၼႆႉ ဢမ်ႇၸၢင်ႈၵႂႃႇၶဝ်ႈထႅဝ်သိုဝ်ႉတီႈပမ်ႉၼမ်ႉမၼ်းယႂ်ႇ။ ယွၼ်ႉၵၢၼ်ႁႃၵိၼ်လဵင်ႉတွင်ႉၵေႃႈ ဢမ်ႇပဵၼ်ၵၢၼ်လီ တႃႇတေသူင်ႇလုၵ်ႈလၢင်းၵႂႃႇႁဵတ်းၵၢၼ်လႆႈ တႃႇတေၸႂ်ႉလူတ်ႉၶိူင်ႈၵႂႃႇႁဵတ်းၵၢၼ် ၵႂႃႇသေတီႈတီႈၼႆႉ ထူပ်းတၢင်းယၢပ်ႇၽိုတ်ႇဝႆႉႁၢဝ်ႈႁႅင်းဝႆႉဝႃႈၼႆ။ လိူဝ်ၼၼ်ႉ လႆႈမႆႈၸႂ်ပႃးလွင်ႈပလိၵ်ႈသိုၵ်းမၢၼ်ႈ ၵူတ်ႇထတ်းတီႉၺွပ်းလူတ်ႉၵႃးဢမ်ႇမီးဝႆႉလၢႆႇသိၼ်ႇ ဢၼ်ဢမ်ႇႁဵတ်းၸွမ်းၼင်ႇဝၼ်းၵိၵ်ႈဝၼ်းၵူႈ ဢၼ်ၶဝ်မၵ်းမၼ်ႈဝႆႉၸဵမ်ၸိူဝ်းၼႆႉၼႆ ၵူၼ်းပိုၼ်ႉတီႈတူၼ်ႈတီးၵေႃႉၼိုင်ႈလၢတ်ႈၼႄၼင်ႇၼႆ။ သိုပ်ႇသေၼႆႉ ပီႈၼွင်ႉႁဝ်းၶႃႈ တေလႆႈငိၼ်းထွမ်ႇ တွၼ်ႈၽွတ်ႉၶၢတ်ႉ လွင်ႈ ၵူၼ်းမိူင်းတႆး တေလႆႈပၢႆႈ တေလႆႈတၢႆထႅင်ႈၵႃႈႁိုဝ် တႃႇလႅၵ်ႈဢဝ်လွင်ႈၵတ်းယဵၼ်လွတ်ႈၶဵၼ် ၼႆၼၼ်ႉၶႃႈဢေႃႈ။ ၸဵမ်မိူဝ်ႈ 1962 ၼၼ်ႉမႃး သိုၵ်းမၢၼ်ႈမၢပ်ႇၼႄဝႃႈ ၸဝ်ႈၾႃႉတႆး ၶႂ်ႈသၢင်ႈမိူင်းတႅၵ်ႇယၢႆႈ ၶႂ်ႈၽၢတ်ႇဢွၵ်ႇမိူင်းႁူမ်ႈတုမ်ၼႆသေ ဢဝ်ဢဵၼ်ႁႅင်းသိုၵ်း မိပ်ႇငႅၼ်းယိုတ်းဢႃႇၼႃႇ ၸဝ်ႈၾႃႉမိူင်းတႆးသေဢမ်ႇၵႃး ပေႉၵိၼ်လူလၢႆ ၵူၼ်းၼႂ်းမိူင်းတႆး ၼပ်ႉႁူဝ်ႁဵင်ႁူဝ်မိုၼ်ႇ။ တႄႇဢဝ်ၼၼ်ႉမႃး မိူင်းတႆးပဵၼ်ၽိုၼ်းပဵၼ်ၾႆးမႃးဢမ်ႇထၢတ်ႇ။ တပ်ႉသိုၵ်းမိူင်းတႆး MTA ယၢမ်ႈႁိူင်းမႃးၵေႃႈ ၺႃးသိုၵ်းမၢၼ်ႈသေႃႇသူၼ်း ႁႂ်ႈဝၢင်းၶိူင်ႈပႅတ်ႈလုမ်းလုမ်း။ ၽွင်းၼၼ်ႉ တပ်ႉၵွင် 202 ဢၼ်ၸဝ်ႈယွတ်ႈသိုၵ်းဢွၼ်ႁူဝ်တႄႉ ဢမ်ႇယွမ်းဝၢင်းၶိူင်ႈပၼ်သိုၵ်းမၢၼ်ႈသေ ႁႃလၢႆးတၢင်းတင်ႈတပ်ႉတေႃႇသူႈသိုၵ်းမၢၼ်ႈ။ တႄႇၼၼ်ႉမႃး လူင်ပွင်ၸိုင်ႈသိုၵ်းမၢၼ်ႈ ဢွၵ်ႇပိူင်ၵႂၢတ်ႇလၢင်ႉ ငဝ်ႈႁၢၵ်ႈတူၼ်ႈတေႃ ၸုမ်းလုၵ်ႉၽိုၼ်ႉတႆး 1996၊ 1997၊ 1998 ဢၼ်ႁွင်ႉဝႃႈ ပၢၼ်တႅပ်းသီႇတႅပ်း ပီငရၢႆးလူင်။ လွင်ႈၼႆႉ မၢင်ၸိူဝ်းထၢင်ႇဝႃႈ ႁိုင်ႁိယဝ်ႉ ၸူမ်ႁၢႆယဝ်ႉ ဝႃႈၼႆသေတႃႉ တေႃႇထိုင်မိူဝ်ႈလဵဝ် ၵူၼ်းၸိူဝ်းတိုၵ်ႉလႆႈၶၢမ်ႇၸၢၵ်ႇမၼ်း ၸိူဝ်းတုမ်ႉတိူဝ်ႉပၢႆးတူဝ်ပၢႆးၸႂ် တိုၵ်ႉမီးယူႇထိုင်ယၢမ်းလဵဝ်။ လွင်ႈၼႆႉ ၸၢႆးသိူဝ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ မီးလိၵ်ႈသူင်ႇထိုင်ၵၢင်ႉၵႄႇၼႂ်းဝၢၼ်ႈ ပႃးၶေႃႈပူင်ၵႂၢမ်းၼၵ်းဝႆႉဝႃႈ ပေႃး 3 ဝၼ်းတဵမ်ယဝ်ႉလႄႈ ဢမ်ႇပၢႆႈဢွၵ်ႇဝၢၼ်ႈဢွၵ်ႇမိူင်း တေၺႃးၽဝ်ႁိူၼ်းယေး ဝႃႈၼႆၵူၺ်း။ ဢမ်ႇႁူႉလွင်ႈႁူႉတၢင်းသင်တႄႉတႄႉသေ လႆႈပၢႆႈလိပ်းပၢႆႈလႅင်ၼႆ လုင်းဢိင်ႇတႃႇ ၵေႃႉဢၼ်လႆႈပၢႆႈၽေးပၢၼ်တႅပ်းသီႇတႅပ်း မိူဝ်ႈပူၼ်ႉမႃး ၶၢဝ်းတၢင်း 30 ပီပၢႆၼၼ်ႉ လၢတ်ႈၼင်ႇၼႆ။ လုင်းဢိင်ႇတႃႇၼႆႉ မိူဝ်ႈလဵဝ် ဢႃႇယု 68 ပဵၼ်ၵူၼ်းဝၢၼ်ႈၼႃးၵိဝ်ႇ ဢိူင်ႇလွႆၵႅင်း ဝဵင်းၵဵင်းၶမ်း။ ယၢမ်းလဵဝ် ၵဵင်းၶမ်း ယူႇတႂ်ႈၸႄႈဝဵင်းၵုၼ်ႁဵင် ၸိုင်ႈတႆးပွတ်းၸၢၼ်း။ ဝၢႆးသေလႆႈႁူႉၸွမ်းဝႃႈ သိုၵ်းမၢၼ်ႈပူင်ၵႂၢမ်းၼၵ်း သူင်ႇလိၵ်ႈယိုၼ်ႈၸူးယဝ်ႉၼၼ်ႉ ပဵၼ်ၸႂ်ဢမ်ႇလီလူင်လၢင် ယွၼ်ႉဝႃႈတေလႆႈၽၢတ်ႇယၢၼ်ႁိူၼ်းတီႈယူႇၵူႈတီႈၼွၼ်း။ ၽွင်းၼၼ်ႉ လုင်းဢိင်ႇတႃႇ တိုၵ်ႉသၢင်ႈႁိူၼ်းလင်မႂ်ႇ ယင်းပႆႇတၼ်းယဝ်ႉတူဝ်ႈ သမ်ႉပေႃးငိၼ်းၶၢဝ်ႇႁုၵ်ႉႁၢႆႉဝႃႈ တေလႆႈပၢႆႈယၢၼ်။ မိုဝ်းဢၼ်တိုၵ်ႉယိပ်းၶွၼ်ႉၸွၵ်းသေ တိုၵ်ႉသၢင်ႈႁိူၼ်းယူႇၼၼ်ႉ ၵိုင်ႉၵၢင်ႉဢူၼ်ႈဢၢၼ်ႈလူင်းၵႂႃႇ သမ်ႉပေႃးဢမ်ႇမီးႁႅင်းယိပ်းၵမ်လႆႈၼႆ လုင်းဢိင်ႇတႃႇ လၢတ်ႈၼႄတူဝ်ထူပ်းၼင်ႇၼႆ။ ႁိူၼ်းမူႇလုင်းၼႆႉ တိုၵ်ႉႁဵတ်းမႂ်ႇမႂ်ႇဝႆႉဢႃႈ၊ တိုၵ်ႉႁဵတ်း တိုၵ်ႉဢၢင်ႈႁဵတ်းၸၢၼ်း တိုၵ်ႉဢၢင်ႈႁဵတ်းသွင်ႇၾႆးတႄႉ တိုၵ်ႉယိပ်းၶွၼ်ႉၸွၵ်းဝႆႉတွႆႇလႃႈ။ ၵိၼ်ၼႆႉၵေႃႈ ၵိၼ်ဢူၼ်ႈ ဢူၼ်ႈၵေႃႈ ၽႃႈပႅတ်ႈၵလၢင်ႉၼႆႉ။ မိူဝ်ႈလႅင်းမႃးၵေႃႈ ဢဝ်လေႃႉဢဝ်ဝူဝ်း တၢင်ႇလုၵ်ႈတၢင်ႇလၢင်း တၢင်ႇၶဝ်ႈတၢင်ႇၼမ်ႉ ၵေႃႈလူင်းမႃးယူႇၽူႈလူင်။ ဢၼ်ပဵၼ်ၸႂ်ဢမ်ႇလီၼႆႉ ဢမ်ႇၸႂ်ႈႁိူၼ်းလုင်းဢိင်ႇတႃႇၶဝ်ၵူၺ်း၊ ဢၼ်ယူႇၼႂ်းဢိူင်ႇလွႆၵႅင်းတင်းမူတ်းလႄႈ ပီႈၼွင်ႉၵဵင်းၶမ်း ၸိူဝ်းယၢမ်ႈယူႇႁူမ်ႈၵၼ်မႃး ၵတ်းၵတ်းယဵၼ်ယဵၼ် ပဵၼ်ၸႂ်ဢမ်ႇသိူဝ်းသႃႇၸႂ်ၵၼ်ၵူႈၵေႃႉ။ သိုၵ်းမၢၼ်ႈတဵၵ်းလိုပ်ႈၵူၼ်းဢိူင်ႇလွႆၵႅင်းလႄႈ မုင်းႁေႃႁိူၼ်းလုင်းဢိင်ႇတႃႇတင်းႁိူၼ်း လႆႈသွင်ႉပၢႆႈဝႄႈသွၼ်ႈဝႆႉ တီႈၼႂ်းဢိူင်ႇဝူဝ်းလူင်။ ၵူၼ်းဝၢၼ်ႈၵူၼ်းသူၼ်မၢင်ၸိူဝ်းၵေႃႈ ပၢႆႈထိုင်ပွတ်းဢွၵ်ႇၶူင်း ပွတ်းတၢင်းဝၢၼ်ႈသီႇပေႃႉ မိူင်းပူးလူင် ၸိူဝ်းၼႆႉ။ ၽွင်းၼၼ်ႉ ၸိူဝ်းမီးလေႃႉၵေႃႈၶီႇလေႃႉ၊ ၸိူဝ်းဢမ်ႇမီးလေႃႉၵေႃႈ ႁွပ်ႇဢုမ်ႈလုၵ်ႈလၢၼ်လိၼ် တေႃႇတႄႉဢဝ်ၶူဝ်းၸႂ်ႉသွႆတႃႇၵိၼ်ယမ်ႉ ဢၼ်ပေႉလႆႈဢိတ်းဢွတ်းသေ ၼႅတ်ႈပၢႆႈ ယွၼ်ႉၵူဝ်သုမ်းသၢႆၸႂ်ၼႂ်းၵႄႈသိုၵ်းသိူဝ်။ ၸိူဝ်းမီးလေႃႉတႄႉ တေႃႉတၢင်ႇၶူဝ်းၼၵ်းလႆႈၵမ်ႈၽွင်ႈသေတႃႉ ၸိူဝ်းဢမ်ႇမီးတႄႉ လႆႈႁၢပ်ႇလႆႈႁၢမ် လႆႈတဵင်ႇလႆႈၸေး။ ၶူဝ်းႁိူၼ်းၶူဝ်းယေးလႄႈ သတ်းလဵင်ႉတီႈႁိူၼ်း မိူၼ်ၼင်ႇ မူမႃၵႃၵႆႇ မႃႉလႃးဝူဝ်းၵႂၢႆး ၸိူဝ်းၼႆႉတႄႉ ၵႃႈလႆႈပွႆႇပိုၼ်ႉပွႆႇပႅတ်ႈ လိူဝ်သေသေလၢႆ ဢမ်ႇၸၢင်ႈႁဵတ်းႁိုဝ်ၼႆ လုင်းဢိင်ႇတႃႇ လၢတ်ႈၼႄၼင်ႇၼႆ။ ယွၼ်ႉလႆႈၵိုင်ႉၵၢင်ႉပၢႆႈလႄႈ မၢင်ႁိူၼ်း ၶဝ်ႈတႃႇၵိၼ်ၵူၺ်း ဢမ်ႇတၼ်းလႆႈ၊ ၸိူဝ်းတၼ်းလႆႈၵေႃႈ ၵုမ်ႇလႆႈဝႆႉသၢႆၸႂ်ၵူၼ်းပဵၼ်ယႂ်ႇၵူၺ်းလႄႈ ၶဝ်ႈသၢၼ်ၵေႃႈ တေႃႇတႄႉတၼ်းလႆႈဢဝ် တႃႇပေႃးၵိၼ်ၶၢဝ်းတၢင်းၽၢၵ်ႇလိူၼ် 20 ဝၼ်းၵူၺ်း။ ၼႂ်းဢိူင်ႇလွႆၵႅင်းၼႆႉ မီးဝၢၼ်ႈၵုၼ်ၶႃး၊ ၼႃးလႃႉ၊ ၼႃးၵွင်း၊ ၼႃးသၢႆး၊ ၵုၼ်လူင်၊ ႁူဝ်ႁႃႉ လႄႈ ဝၢၼ်ႈၼႃးၵဵဝ်ႇ ဢၼ်ပဵၼ်ဝၢၼ်ႈမုင်းႁေႃႁိူၼ်းလုင်းဢိင်ႇတႃႇ ယူႇသၢင်ႈၵိၼ်သဝ်း။ လိူဝ်ၼၼ်ႉ ဢိူင်ႇၵုၼ်ပူႉၵေႃႈ လႆႈပၢႆႈမိူၼ်ၵၼ်ဝႃႈၼႆ။ မိူၼ်ၼင်ႇမုင်းႁေႃႁိူၼ်းလုင်းဢိင်ႇတႃႇတႄႉ ၶၢႆႉပၢႆႈသွၼ်ႈယူႇဝႆႉတီႈဢိူင်ႇဝူဝ်းလူင် မၢင်ၵိူဝ်းဝႃႈတေလွတ်ႈၽေးယဝ်ႉၼႆသေတႃႉ တၼ်းလႆႈယူႇ 3 ပီၵူၺ်း ၺႃးသိုၵ်းမၢၼ်ႈလမ်းလိုပ်ႈပႅတ်ႈထႅင်ႈ သမ်ႉပေႃးလႆႈၶၢႆႉပၢႆႈမိူဝ်းယူႇပွတ်းတၢင်းၸႄႈဝဵင်းၵုၼ်ႁဵင်ထႅင်ႈၼႆယူႇ။ ၽွင်းၼၼ်ႉ သိုၵ်းမၢၼ်ႈယိူင်းၸူးသိုၵ်းတႆးသေ ၽႅၼ်ၵၢၼ်တႅပ်းသီႇတႅပ်း မိူၼ်ၼင်ႇ တတ်းၶၢတ်ႇၶဝ်ႈၼမ်ႉတၢင်းၵိၼ်၊ တတ်းၶၢတ်ႇတႃႇလႆႈငိုၼ်းၵမ်ႉၸွႆႈ၊ တတ်းၶၢတ်ႇယႃႇႁႂ်ႈႁူႉၶၢဝ်ႇငၢဝ်း၊ တတ်းၶၢတ်ႇၵူၼ်းမိူင်း ယႃႇႁႂ်ႈၵွင်ႉၵၢႆႇၵၼ်တင်းၸုမ်းယိပ်းၵွင်ႈၵၢင်ႇ၊ ယႃႇႁႂ်ႈၸုမ်းယိပ်းၵွင်ႈၵၢင်ႇ ၶဝ်ႈဢွၵ်ႇၵူၼ်းမိူင်းၼႆၸိူဝ်းၼႆႉ။ သိုၵ်းမၢၼ်ႈတႄႉလၢတ်ႈဝႃႈ ၵမ်ၵိၼ်းသိုၵ်းဢၼ်လုၵ်ႉၽိုၼ်ႉၶဝ်ၵူၺ်းဝႃႈၼႆသေတႃႉ ၵူၼ်းမိူင်းတႆးၺႃးသိုၵ်းမၢၼ်ႈၵၼ်ႉၸၼ်လူလၢႆဢဝ်တၢႆ မိူၼ်ၼင်ႇမူတ်ႉၼင်ႇပူၵ်ႇ။ လွင်ႈသိုၵ်းမၢၼ်ႈပေႉၵိၼ်လူလၢႆၵူၼ်းမိူင်းၵႃႈႁိုဝ်ၼႆၼၼ်ႉ မုၵ်ႉၸုမ်းၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး ယင်းတၢင်ႇၽိုၼ်ႁၢႆးငၢၼ်းၼႄလုမ်ႈၾႃႉဝႆႉယူႇ ဝႃႈ 1996 တေႃႇထိုင် 99 ၼၼ်ႉ ၵူၼ်းမိူင်းတႆး ထူပ်းၽေးႁုၵ်ႉႁၢႆႉမိူၵ်ႈမႂ်ႈ။ ဝၢႆးသေပၢႆႈထိုင်ၵုၼ်ႁဵင်ယဝ်ႉ လုင်းဢိင်ႇတႃႇ လႄႈတင်းမေးၼၢင်း ၶတ်းၸႂ်ဢဝ်ပုၼ်ႈၽွၼ်းပေႃႈမႄႈလီတဵမ်ထူၼ်ႈသေ ၶတ်းၸႂ်ႁဵတ်းၵၢၼ်ႁႃၵိၼ်လဵင်ႉတွင်ႉ လဵင်ႉလူလုၵ်ႈလၢင်းယူႇသေတႃႉ ႁဵတ်းဢမ်ႇပေႉၵိၼ်ဢမ်ႇပေႃး ယွၼ်ႉဝႃႈလႆႈတႄႇတင်ႈၸၢတ်ႈပၢၼ်မႂ်ႇ လူၺ်ႈပဵၼ်ၵူၼ်းပၢႆႈၽေး ဢမ်ႇမီးတိုၼ်းလၢင်း ၽွင်းတူၵ်းထၢင်ယူႇတၢင်ႇဝၢၼ်ႈတၢင်ႇမိူင်း။ မုင်ႈမွင်းႁႂ်ႈၸူဝ်းလႆႈပွၵ်ႈၶိုၼ်းဝၢၼ်ႈၵဝ်ႇမိူင်းလင်ယူႇသေတႃႉ ၼင်ႇထုင်းၵႂၢမ်းမီးဝႃႈ ဢထၢင်ႇဢမ်ႇပေႉတၢင်းၵၢတ်ႈ ယႃႇဝႃႈတေလႆႈပွၵ်ႈၶိုၼ်းၵဵင်းၶမ်း သမ်ႉပၢႆလႆႈပၢႆႈၵႆလိူဝ်သေၼၼ်ႉ တၼ်းလႆႈထၢင်ႇသဝ်းတီႈၵုၼ်ႁဵင်မွၵ်ႈ 8-9 ပီ။ ၵမ်းလိုၼ်းၵေႃႈ ဢိင်ၼိူဝ်ငဝ်းလၢႆးသေ ပၢႆႈဢွၵ်ႇမိူင်းတႆးသေ မုင်ႈသူႇမိူင်းထႆး။ ၽွင်းထၢင်ႇယူႇၵုၼ်ႁဵင်ၼႆႉ ဢမ်ႇလွတ်ႈသိုၵ်းမၢၼ်ႈၼင်ႇၵဝ်ႇ ပေႃးၶွပ်ႈဝူင်ႈၶွပ်ႈဝၼ်းမၼ်းမႃး လႆႈႁၢပ်ႇၶဵဝ်ပၼ်သိုၵ်းမၢၼ်ႈ ဢမ်ႇၵႂႃႇၵေႃႈဢမ်ႇလႆႈ ၸင်ႇၼၼ်လႆႈႁႃတၢင်းပၢႆႈထႅင်ႈၼႆ လုင်းဢိင်တႃႇလၢတ်ႈၼႄတူဝ်ထူပ်းၼင်ႇၼႆ။ ႁဵတ်းၼႃးၵေႃႈဢမ်ႇမီး ႁဵတ်းသူၼ်ၵေႃႈဢမ်ႇလႆႈသင် မၼ်းပဵၼ်ၸိူင်ႉၼၼ်လႄႈ ပၢႆႈဢႃႈ။ မိူဝ်ႈယူႇၵေႃႈသမ်ႉတုၵ်ႉၶ ၵမ်းဝႃႈႁၢပ်ႇမၢၼ်ႈဝႃႈ ၵမ်းဝႃႈတၢင်ႇမၢၼ်ႈဝႃႈၼႆဢႃႈ ပဵၼ်ၶၢဝ်းႁိုဝ်ၶၢဝ်းၽူၼ်လူင် ဢူဝ်ႈ ၶွပ်ႈဝူင်ႈၶွပ်ႈဝၼ်းၵေႃႈ ၸႂ်ႉၵၼ်ၵႂႃႇတိၵ်းတိၵ်း။ ဝၼ်းၵီႈၼႆႉ ၶူဝ်ၼႆႉလႆႈ လေႃႉၼႆႉလႆႈလၢၵ်ႈၶၢမ်ႈႁူဝ် ဢမ်ႇလႆႈႁေႃႈၶၢမ်ႈ။ တေႃႇထိုင်မိူဝ်ႈလဵဝ် မုင်းႁေႃႁိူၼ်းလုင်းဢိင်တႃႇ တိုၵ်ႉလႆႈပဵၼ်ၽဝတႆးယၢၼ်မိူင်း ဢၼ်ယူႇလူၺ်ႈတၢင်းမုင်ႈမွင်းႁႂ်ႈမိူင်းတႆးၵတ်းယဵၼ်လွတ်ႈၶႅၼ်း။ ယွၼ်ႉလႆႈပၢႆႈယဝ်ႉပၢႆႈထႅင်ႈ ပၢႆႈပူၼ်ႉမိူင်းၵိူတ်ႇယဝ်ႉသေတႃႉ ပႆႇပူၼ်ႉလႆႈပၢၼ်တႆးယၢၼ်မိူင်း ပႆႇပူၼ်ႉလႆႈတၢင်းယၢပ်ႇၽိုတ်ႇၵိၼ်းၸႂ် တိုၵ်ႉၵပ်းၵိၼ်းယူႇထိုင်ၵၢပ်ႈလုၵ်ႈပၢၼ်လၢၼ်။ ၸၢႆးဢွင်ႇမိူင်း လုၵ်ႈၸၢႆးလုင်းဢိင်တႃႇလၢတ်ႈဝႃႈ ၽွင်းပေႃႈမႄႈတေပၢႆႈၶဝ်ႈမိူင်းထႆးၼၼ်ႉ ၸူးၸႂ်တႄႉဢမ်ႇၶႂ်ႈပၢႆႈၸွမ်းသေဢိတ်း ၵူၺ်းၵႃႈ ဢမ်ႇၸၢင်ႈယူႇ ဢမ်ႇၸၢင်ႈပိုင်ႈၽႂ် ၵႃႈလႆႈပၢႆႈၸွမ်းဝႃႈၼႆ။ ဢိင်ၼိူဝ်ၵူၼ်းမိူင်းတႆးလႆႈပၢႆႈလၢႆၵမ်းလၢႆပွၵ်ႈ ထပ်းၵၼ်ၼႃႇလႄႈ လိူဝ်သေယၢပ်ႇၽိုတ်ႇၵၢၼ်ႁႃၵိၼ်လဵင်ႉတွင်ႉၼႂ်းၼႃႈႁိူၼ်းယဝ်ႉ လုၵ်ႈဢွၼ်ႇၵေႃႈႁၢမ်းၵၢၼ်ႁဵၼ်းၵၢၼ်သွၼ် ႁၢမ်းၵၢၼ်ပူၵ်းပွင်တူဝ်ၵဝ်ႇ သုမ်းသုၼ်ႇလႆႈဢၼ်ၵူၼ်းမိူင်းၼိုင်ႈၵေႃႉထုၵ်ႇလီလႆႈ ၼႆၸိူဝ်းၼႆႉ။ ၽွင်းပၢၼ်တႅပ်းသီတႅပ်းၼၼ်ႉ ၵူၼ်းဝၢၼ်ႈဢၼ်လႆႈပၢႆႈၼမ်လိူဝ်သေပိူၼ်ႈ ပဵၼ်ၼႂ်းၸႄႈဝဵင်းမိူင်းၵိုင်၊ လၢႆးၶႃႈ၊ ၵေးသီး၊ မိူင်းၼွင်၊ ၶူဝ်လမ်၊ ၵုၼ်ႁဵင်၊ ပၢင်လူင်၊ ၼမ်ႉၸၢင်၊ မိူင်းၼၢႆး၊ လၢင်းၶိူဝ်း၊ မွၵ်ႇမႆႇ၊ ၵဵင်းတွင်း၊ မိူင်းပၼ်ႇ၊ မိူင်းပဵင်း၊ ႁူဝ်ပူင်း။ ၽွင်းပၢၼ်တႅပ်းသီတႅပ်းၼၼ်ႉ မိူင်းတႆးပွတ်းၵၢင်ပွတ်းၸၢၼ်း ၼႂ်း 7000 လွၵ်းလၵ်းပၼ်ႇမူၼ်း ၼႂ်းသၢမ်ၸႄႈတွၼ်ႈ 11 ၸႄႈဝဵင်း 1400 ဝၢၼ်ႈပၢႆ ႁူဝ်ၵူၼ်း 300,000 ပၢႆ ၺႃးသိုၵ်းမၢၼ်ႈလိုပ်ႈႁေႃႈ ၶၢႆႉဝၢၼ်ႈၶၢႆႉသူၼ်။ မၢင်ၸိူဝ်းၺႃးၶႃႈတၢႆလူလၢႆ ၸူမ်ႁၢႆၵႂႃႇပႅတ်ႈလၢႆလၢႆ ဢမ်ႇလႆႈၵႃႈသၢႆႈတႅၼ်းသင်။ ၽွင်းပၢႆႈၼၼ်ႉၵေႃႈ ဢမ်ႇမီးမူႇလႂ်ၸုမ်းလႂ် ယိုၼ်ႈမိုဝ်းၸွႆႈထႅမ်သင်ၵူၼ်းမိူင်းတႆး။ လႆႈဝႃႈၵူၼ်းမိူင်းတႆး သုမ်းသုၼ်ႇလႆႈသုၼ်ႇပဵၼ် ႁၢဝ်ႈႁႅင်းလူၼ်ႉလိူဝ်တႄႉတႄႉဝႃႈဝႃႈ။ ၸင်ႇၼၼ်လႄႈ မိူဝ်ႈပီ 2020 ၼၼ်ႉ ယူႇတီႈၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ပိုၼ်ၽၢဝ်ႇမၵ်းမၼ်ႈ ဝၼ်းထီႉ 16 လိူၼ်ၸုၼ်ႇၼႆႉ ႁႂ်ႈပဵၼ်ဝၼ်းသုၼ်ႇလႆႈၸိူဝ်ႉၸၢတ်ႈတႆး ၼင်ႇႁိုဝ်ပိုၼ်းႁၢႆႉၸႃႉ ဢၼ်သိုၵ်းမၢၼ်ႈပူၼ်ႉပႅၼ်ၶႃႈႁႅမ် လူလၢႆၵူၼ်းမိူင်းတႆး မိူဝ်ႈပူၼ်ႉမႃး ၶၢဝ်းတၢင်း 30 ပီပၢႆၼၼ်ႉ တေဢမ်ႇၵိူတ်ႇၶိုၼ်ႈထႅင်ႈ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပေႃးၾႃႉမႅပ်ႈၾူၼ်တူၵ်း ယႃႇပိုတ်ႇၾူၼ်းတူၺ်းမိုဝ်းထိုဝ်၊ ယႃႇလဵၼ်ႈဢိၼ်ႇထႃႇၼႅတ်ႉ၊ ယႃႇထၢႆႇႁၢင်ႈ၊ ယႃႇသိုပ်ႇၾူၼ်းၸူးၽႂ်၊ ၶိူင်ႈၸႂ်ႉၾႆးၾႃႉႁႂ်ႈပိၵ်ႉ၊ ထွၼ်သၢႆဝႆႉၵူႈတီႈယဝ်ႉ ယူႇႁၢင်ႇၵႆ၊ ႁႂ်ႈလွတ်ႈၽေးၾႆးၾႃႉလူတ်ႇ၊ ႁႂ်ႈၵၢင်းၺၢၼ်ႇၽေးၾႃႉၽႃႇသေၵမ်း။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ဢမေႇရိၵၢၼ်ႇတင်းဢီႇရၢၼ်ႇ တူၵ်းလူင်းၵိုတ်းတိုၵ်းၵၼ် 2 လိူၼ်။ ၸဝ်ႈၼႃႈတီႈထႆး ပၼ်ၾၢင်ႉထႅင်ႈ ၵၢၼ်သိပ်းမဵဝ်း ဢၼ်ႁႅင်းၵၢၼ်ဢမ်ႇမီးသုၼ်ႇႁဵတ်း။ ၸွမ်ၸိုင်ႈသိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇ ၵႂႃႇႁူပ်ႉႁူဝ်ၼႃႈမိူင်းၶႄႇထႅင်ႈ။ ၵူၼ်းမိူင်းႁႃၸဝ်ႉၵိၼ်ၶမ်ႈ ယၢပ်ႇၽိုတ်ႇၵိၼ်းၸႂ်မႃး ၵူႈမိုဝ်ႉၵူႈဝၼ်း။ ဢမ်ႇမီးၽႂ်ၶႂ်ႈႁဵတ်းၽူႈၵွၼ်းပွၵ်ႉလႄႈ လႆႈၸူၵ်းမႄးလိူၵ်ႈတင်ႈပၼ်ပုၼ်ႈၽွၼ်းၵၼ်။ ဢၼ်ၵဝ်ၵေႃႈလူဝ်ႇပေႃႉၵေႃႈၼႆႉ ၶဝ်ဝႃႈ ပိူၼ်ႈၵဝ်လူဝ်ႇပေႃႉၵေႃႈၼႆႉ ၼွင်ႉမႂ်းပႆႇမႃးပုၼ်ႈ မႂ်းပႆႇလႆႈမိူဝ်း၊ ပီႈမႂ်းပႆႇမႃးပုၼ်ႈ မႂ်းပႆႇလႆႈမိူဝ်း။ ၵွၼ်ႇၵႂႃႇၼၼ်ႉ ၼႃႇတႄႉ ဢမ်ႇလႆႈၶႃႈၼႆႉ၊ ၵွၼ်ႇယူႇတၢင်းလင်ၵေႃႈ ၸွႆႈလႆႈ။ ၵမ်းၼႆႉ တွင်းၵႅၼ်ႇၶႅင်ၶႃႈ ဢမ်ႇၵႅၼ်ႇၶႅင်။ ပိူၼ်ႈၼၼ်ႉၵေႃႈ ပၢႆႈလႃႈ။ ႁဝ်းၽႂ်သုမ်းၶႃႈ ၵမ်းၼႆႉ တႆးသုမ်းဢႃႈ။ ၸင်ႇဝႃႈ ၵၢၼ်မိူင်းတႆးႁဝ်းၼႆႉ ဢၼ်မၼ်းလူဝ်ႇလႆႈၵႄႈၼႆႉ ယူႇတီႈၵႄႈတီႈသိုၵ်းႁဝ်းၶႃႈ၊ ပိူင်သိုၵ်းၼႆႉ လူဝ်ႇလႆႈပဵၼ်လဵဝ်ၵၼ်ၼေႃႈ။ ၼႃႇ ပေႃးဝႃႈပဵၼ်ၸိူင်ႉၼၼ်ၼႆၼႆႉ ႁဝ်းပႆႇဝႃႈ ဢၼ်ၵႂႃႇမိူင်းၶႄႇၵေႃႈ ပူၼ်ႉၵႂႃႇလႄႈ ဢၼ်ၵႂႃႇမိူင်းထႆးၵေႃႈ ပူၼ်ႉၵႂႃႇလႄႈ ၵူၺ်းၵႃႈ ဢၼ်တိုၵ်ႉၵိုတ်းယူႇဝႆႉ ၼင်ႇႁိုဝ်ၶဝ်တေဢမ်ႇၵႂႃႇထႅင်ႈ ၼင်ႇႁိုဝ်ၶဝ်တေဢမ်ႇပၢႆႈထႅင်ႈၼႆ ႁဝ်းတေႁႂ်ႈပေႃးလႆႈၵူႈႁိူၼ်း ယဝ်ႉၵေႃႈ လႆႈၵူႈၵေႃႉ သိုၵ်းႁဝ်းၼႆႉၼႆႉ ႁဝ်းလူဝ်ႇပဵၼ်သိုၵ်းဢၼ်လဵဝ်ၶႃႈၼႃႇ။ ၵႃႈၼႆႉမီး ပီႇတူႉၸိတ်ႉၵေႃႈ လူဝ်ႇၵႂႃႇႁဵတ်း မီးၵူၼ်းၼႆႉ 70-80 ယူႇၵႂႃႇ ၵဵပ်းၵိၼ်ၶွၼ်ႇ။ ပေႃးႁဵတ်းသိုၵ်းပီႇတူႉၸိတ်ႉ ဢမ်ႇလႆႈႁဵတ်းသိုၵ်းၶူဝ်းၶဵဝ်ဝႃႈ၊ ပေႃးႁဵတ်းသိုၵ်းၶူဝ်းၶဵဝ် ဢမ်ႇလႆႈႁဵတ်းသိုၵ်းၶူဝ်းလၢႆးဝႃႈ။ သႂ်ႇသႂ်ႇမႃး ဢမ်ႇၸႂ်ႈလူး။ ပေႃးသိုၵ်းၶူဝ်းလၢႆးမိူဝ်းလႄႈ မိူဝ်းသိုၵ်းၶူဝ်းၶဵဝ်မီးၼမ်ဢႃႈ။ ပေႃးသိုၵ်းၶူဝ်းၶဵဝ်မႃးလႄႈ မိူဝ်းသိုၵ်းၶူဝ်းလၢႆးမီးၼမ်ဢႃႈ။ ၵေႃႈလႆႈပေႃးတင်းၶူဝ်းၶဵဝ်ၶူဝ်းလၢႆး မိူဝ်းႁဵတ်းသိုၵ်းပီႇတူႉၸိတ်ႉၵေႃႈမီးထႅင်ႈ ဢမ်ႇလွတ်ႈၵၼ်။ ဢၼ်ၼၼ်ႉၼႃႇ ႁဵတ်းႁႂ်ႈတႆးႁဝ်းၶႃႈဢူၼ်ႈဢွၼ်ႇၼႆႉ တပ်ႉသိုၵ်းတႆးၼႆႉ ႁဵတ်းႁႂ်ႈတႆးဢူၼ်ႈဢွၼ်ႇၼႃႇ။ တပ်ႉသိုၵ်းတႆးၼႆႉ ႁဵတ်းႁႂ်ႈတႆးဢူၼ်ႈဢွၼ်ႇ။ ဢၼ်ၵႂႃႇပၢႆႈၵႂႃႇႁဵတ်းမုၼ်ၸဝ်ႈၵေႃႈၼမ်၊ ပၢႆႈၵႂႃႇႁဵတ်းၼၢႆးၶၢဝ်ၵေႃႈၼမ်၊ ပၢႆႈၶဝ်ႈမိူင်းၶႄႇ ပၢႆႈၵႂႃႇမိူင်းထႆး။ မၢင်ၵေႃႉမီးလုၵ်ႈၸၢႆး 7-8-9 ၶူပ်ႇ ပၢႆႈထၢၼ်ႈတၢင်းဢႃႈ ၼႃႇ ယွၼ်ႉဝႃႈ ဢၼ်ၵႂႃႇယူႇၼႂ်းၵဵပ်ႈပိူၼ်ႈၼႆႉၵေႃႈ လႆႈႁဵတ်းသိုၵ်းပိူၼ်ႈၼၼ်ႉၵေႃႈ ယွၼ်ႉပိူဝ်ႈသင်ၶႃႈ၊ ယွၼ်ႉပိူဝ်ႈသိုၵ်းတႆး မၼ်းပဵၼ်ၸုမ်းလဵဝ်ၶႃႈ။ တေႃႇၵူၼ်းလူင်တႆး လႆႈထွမ်ႇထွမ်ႇၼႆႉၶႃႈ ႁူႉၵူၺ်းၵႃႈ ႁဝ်းၶႃႈမႃးႁၼ်ၼႂ်းၵူၼ်းလူင်တႆးၼႆႉ တိုဝ်ႉတၢင်းတႃႇတေၽွမ်ႉမၼ်းၼႆႉ ပႆႇမီးသေဢိတ်းၶႃႈ ၼႃႇ။ မၼ်းတိုၵ်ႉဢဝ်ၽၢင်ႁၢင်ႈမၼ်းၼႆႉဢုပ်ႇၵၼ် ဢဝ်ၽၢင်ႁၢင်ႈမၼ်းဢုပ်ႇၵၼ် တူၺ်းငဝ်းလၢႆးဝႆႉ။ ၵူၺ်းၵႃႈ ပိူၼ်ႈၼႆႉ ဢမ်ႇၸႂ်ႈၸိူင်ႉၼၼ်ၼႃႇ။ တၢင်းၼႃႈၼႆႉ ဢၼ်တႆးတေလႆႈႁပ်ႉမိုဝ်းၼႆႉ သိုၵ်းၵူဝ်းၵၢင်ႉ ယူႇတူဝ်လဵဝ် သိုၵ်းၵူဝ်းၵၢင်ႉၼႆႉ တႆးတေလႆႈႁပ်ႉမိုဝ်းထႅင်ႈၸုမ်း ယွၼ်ႉပိူဝ်ႈသိုၵ်းၵူဝ်းၵၢင်ႉၼႆႉ ဢဵၼ်ႁႅင်းၵႅၼ်ႇၶႅင်မႃးၵူႈဝၼ်းၵူႈဝၼ်း ၵုမ်းၵမ်ၼႃႈတီႈမႃးၵူႈဝၼ်း။ မိူဝ်ႈၵုမ်းၵမ်ၼႃႈတီႈလႆႈၼမ်ၼႆ ၵေႃႈလူဝ်ႇမီးလွင်ႈႁူမ်ႇလူမ်ႈၼႆၶႃႈၼႆႉ ၼႃႇ။ တႃႇတေမီးလွင်ႈႁူမ်ႇလူမ်ႈၼႆႁိုဝ် ၶႄႇၵေႃႈပၼ်ႁႅင်းဢဝ်မႃး ၼႃႇ။ ဢဝ်ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၶၢႆပၼ်ၶႄႇ ၶႄႇၵေႃႈပၼ်ႁႅင်းငိုၼ်းမႃး။ ပေႃးမီးႁႅင်းငိုၼ်းဢဝ်ၼႆ ဢဝ်သိုၵ်းၼမ်ၼမ် ၼႃႇ သိုၵ်းၼမ်ၵေႃႈလဵင်ႉၶဝ်လႆႈၶႃႈလႄႈ လဵင်ႉလႆႈၵေႃႈ ၵူၼ်းမိူင်းတႆးလဵင်ႉမၼ်းၵေႃႈလႆႈ ၼႃႇ။ တၢင်းၼႃႈၼႆႉ ယူႇတႄႉၵေႃႈ လုၵ်ႉပၢင်သၢင်း ထႅင်ႈတၢင်းၼိုင်ႈ လုၵ်ႉတၢင်းမိူင်းထႆးႁူၺ်ႈဢေႃႈ ထူဝ်းၶဝ်ႈမိူင်းတႆးတႄႉတႄႉ ႁိပ်ႇၶဝ်ႈ ႁိပ်ႇၶဝ်ႈ။ ထႅင်ႈတၢင်းၼိုင်ႈ ယူႇတႄႉၼႆႉ ၸၢင်ႈဝႆႉငႃးသိုၵ်း သၢမ်ငႃးသိုၵ်း ဢၼ်ယႂ်ႇယႂ်ႇမၼ်းၼေႃႈ။ တၢင်းၼိုင်ႈၼႆႉတႄႉ ၸွမ်းလႅၼ်လိၼ်မိူင်းၶႄႇ တင်ႈတႄႇပၢင်သၢင်း ပၢင်မႃး ၼႃးၽၢၼ်း တေႃႇထိုင်ဝၢင်း ဝဵင်းႁူဝ်ပၢင်ႇ ဝဵင်းပၢင်လူင် လၢႆတီႈလၢႆတၢင်း ၸိူဝ်းၼႆႉၵေႃႈ ႁႅင်းသိုၵ်းယၢၼ်ဝႆႉ။ ဢၼ်ၼၼ်ႉတႄႉ ၶဝ်ၵိၼ်လႆႈလႅပ်ႈလွႆး ၵိၼ်လႆႈ ၶဝ်ဝႃႈ ၵိၼ်လႆႈတဵမ်ထူၼ်ႈၼေႃႈ။ ၵမ်းၼႆႉ တၢင်းႁူၺ်ႈဢေႃႈၼႆႉၵေႃႈ ထူဝ်းႁႅင်းသိုၵ်း ၶဝ်ႈၸူး တၢင်းႁူၺ်ႈဢေႃႈၼႆႉ ထူဝ်းႁႅင်းသိုၵ်းၶဝ်တင်းလၢႆၼႃႇ ၶႂၢၵ်ႈၼႃႈတီႈမိူင်းၵိုင် လၢႆးၶႃႈ မိူင်းၼွင် ၵေးသီး ဢၼ်ၼႆႉ ၶႂၢၵ်ႈႁႅင်းသိုၵ်းၶဝ်မိူဝ်း ၵမ်းၼႆႉ တၢင်း လုၵ်ႉၸွၵ်ႇ မိူင်းပဵင်း တေႃႇပေႃးထိုင်ႁူဝ်ပူင်း တေႃႇထိုင် လူင်းမႃးထိုင်ပၢင်လူင် မိူင်းပွၼ် ၼႃႇ။ ယူႇတီႈၼႆႈ ၶဝ်ၶႂၢၵ်ႈႁႅင်းသိုၵ်းၶဝ်ၵႂႃႇတၢင်းၼႆႈၼႃႇ။ ဢၼ်ၼႆႉပဵၼ်သိုၵ်းႁူၺ်ႈဢေႃႈမိူဝ်း ထႅင်ႈတၢင်းၼိုင်ႈမႃး မၢင်တၢင်းတၢင်ႉယၢၼ်း တႃႇတေလၢမ်းမႃးထိုင်မိူင်းယႆ တႃႇတေလၢမ်းမႃးထိုင်တၢင်းၼမ်ႉလၼ်ႈ ၸၢပ်ႈၵၼ်တင်းမိူင်းၵိုင် ၼႃႇ ထိုင်မႃးလၢႆးၶႃႈ ၽၢႆႇမႃးမိူင်းၼွင် ၸိူင်ႉၼၼ်ၼႆႉ မၼ်းပဵၼ်သိုၵ်းဝႃႉ တၢင်းႁွင်ႇတၢင်းၸၢၼ်းၼႆႉ ၶဝ်ပေႃးမႃးၸၢပ်ႈၵၼ်ၼႃႇ ၼႃႇ။ မိူၼ်ၸိူင်ႉမႃး ပေႃးၶဝ်မႃးတင်ႈလႆႈတီႈတၢင်ႉယၢၼ်းၼႆ သူၸဝ်ႈတူၺ်းၶႃႈ။ ပေႃးမႃးတင်ႈလႆႈတၢင်ႉယၢၼ်းၼႆ တၢင်းၼိုင်ႈၼႆႉ ၶႂၢၵ်ႈၸူးမိူင်းယႆ ထႅင်ႈတၢင်းၼိုင်ႈၼႆႉ ၶႂၢၵ်ႈတၢင်းသီႇပေႃႉ တၢင်းသၢႆသီႇပေႃႉ မိူင်းၶိူဝ်းၼႆႉ ယူႇလႆႈၼမ်မႃးၶႃႈလူး။ ၵေႃႈၼႆ မႃးတၢင်းလႃႈသဵဝ်ႈ သၢႆမိူင်းယေႃ ၼႆႉ မၼ်းယူႇလႆႈၼႆႉ ဢၼ်ၶဝ်ဝႃႈ ပၢင်သၢင်း လႃႈသဵဝ်ႈ ပဵၼ်မိူင်းဝႃႉ ဢၼ်ဝႃႈၼၼ်ႉ မၼ်းၵေႃႈၶႂ်ႈမၢၼ်ႇမႃးၵမ်းလဵဝ် ယွၼ်ႉဝႃႈ ဢၼ်ၼႆႉပဵၼ်ၽႅၼ်ၵၢၼ်ၶဝ် သိုၵ်းၶဝ် ၼင်ႇႁိုဝ်တေမႃးသိူမ်ႈၵၼ်လႆႈ ၼင်ႇႁိုဝ်မႃးၸပ်းၵၼ်လႆႈၶိုၼ်းၼႃႇ ယူႇလႆႈၶဝ်ၼႆႉ ၶဝ်ဝၢင်းၸိူင်ႉၼၼ်ၶႃႈလူး။ ပေႃးဝႃႈၶဝ်မႃးမိူဝ်ႈလဵဝ်ၼႆႉ တၢင်းမိူင်းၵိုင်တင်ႈလႆႈ ဢမ်ႇၸႂ်ႈၶႃႈၼႆႉ လၢႆးၶႃႈတင်ႈလႆႈ မိူင်းၼွင်တင်ႈလႆႈ ၵေးသီးတင်ႈလႆႈ ၵမ်းၼႆႉ ၼမ်ႉလၼ်ႈၼႆႉ တေလုၵ်ႉတီႈလႂ်မႃးၼႆႉ တေဢဝ်သိုၵ်းတၢင်းယၢင်းၼႆႉ ဢွၵ်ႇမႃးတၢင်းၼမ်ႉလၼ်ႈ ၵမ်းၼႆႉ သိုၵ်းဢၼ်တေလၢမ်းၵႂႃႇတူႈ သၢႆၵဵင်းတွင်းၼႆႉၼႃႇ မၼ်းတေၵေႃႈ တေမိူဝ်းတင်ႈဝႆႉ သုၼ်ႇမၼ်းၼႆႉ တေမိူဝ်းတင်ႈဝႆႉတၢင်းမိူင်းၼွင်ၶႃႈ ၵမ်းၼႆႉ ၽႅၼ်ၵၢၼ်ယူႇတီႈၶဝ် တႄႇဝႃႈ သိုၵ်းတႆးႁဝ်းသမ်ႉ ပႆႇၽွမ်ႉၵၼ်ၼႃႇ ပိူၼ်ႈပႆႇၽွမ်ႉၵၼ်ၼႃႇ ႁဵတ်းၵေႃႉၵေႃႈ မၼ်း မိူၼ်ၸိူင်ႉယူႇတီႈ ပႃႇတီႇမႂ်ႇသုင်ၸိုင်ႈတႆး ႁဵတ်းၵေႃႉၼႃႇ ၸိုဝ်ႈၶဝ်ႁၵ်ႉၵၼ်ၼႆ ႁဵတ်းၵေႃႉၶဝ်လူး။ ယွၼ်ႉပိူဝ်ႈငဝ်းလၢႆးယူႇတီႈ လူဝ်ႇထူဝ်းယၢင်းသိုၵ်း ႁဵတ်းၵေႃႉၵၼ်။ ယွၼ်ႉပိူဝ်ႈပႃႇတီႇမႂ်ႇသုင်ၸိုင်ႈတႆး ဢမ်ႇလူဝ်ႇမၢင်ႇၶူဝ်းလၢႆးသေ ႁဵတ်းၵေႃႉၵၼ်။ ၶႃႈႁဵတ်းၵေႃႉၼႆႉ ဢမ်ႇၸႂ်ႈဝႃႈ ၶႃႈႁၵ်ႉၵၼ်ၼႆ ႁဵတ်းၵေႃႉၼႃႇ။ တၢင်ႇၽၢႆႇတၢင်ႇၵမ်တၢင်ႇမိုဝ်းၼႂ်းထူင်ၼၼ်ႉၵေႃႈ ၵမ်းၼႆႉ ယူႇတီႈၼႆႈ မိူဝ်ႈၶဝ်တူၵ်းလူင်းၼႆႉဝႃႈႁိုဝ် ပေႃးတိုၵ်းၶူဝ်းလၢႆးယဝ်ႉ တေထွႆ မိူင်းၵိုင် လၢႆးၶႃႈ မိူင်းၼွင် ၵေးသီး ၸိူဝ်းၼႆႉ တေထွႆ ၸႂ်ႈၶႃႈၼႆ မိူဝ်ႈတူၵ်းလူင်းၵၼ် ၵမ်းၼႆႉ ယူႇတီႈၶဝ်ဝႃႈႁိုဝ်လႃႇၼႆ ပႃႇတီႇမႂ်ႇသုင်ၸိုင်ႈတႆးဝႃႈ မိူဝ်ႈလဵဝ်ၼႆႉ ႁဝ်းၵေႃႈဢမ်ႇတိုၵ်းၵၼ်ယဝ်ႉ သူၸဝ်ႈထွႆလႄႈ ဝႃႉတွပ်ႇလႆႈၵမ်းလဵဝ်ၵူၺ်း သိုၵ်းၶဝ်မႃးတၢႆၼမ် ႁဝ်းဢမ်ႇၸၢင်ႈထွႆ။ ၵမ်းၼႆႉ ပေႃးဝႃႈၼႆမႃး ပွင်ႇဝႃႈ ဢၼ်တူၵ်းလူင်းဢၼ်ၼၼ်ႉ ဢမ်ႇၸႂ်ႈၼႃႇ ၵမ်းၼႆႉ ၼႃႇ တူၵ်းလူင်းၼႆႉ ပေႃးမႃးၸွႆႈယဝ်ႉၵေႃႈ ထွႆၶိုၼ်းၼႃႇ တီႈယူႇၽႂ်တီႈယူႇမၼ်းၼႃႇ ဢမ်ႇထွႆ ၵမ်းၼႆႉ ဝႃႈယူႇလႄႈဝႃႈ သိုၵ်းၶဝ်မႃးတၢႆဢႃႈ ဢမ်ႇၸၢင်ႈထွႆ။ ၵမ်းၼႆႉ ထႅင်ႈဝႃႈ မိူင်းၼွင်ၸိူဝ်းၼႆႉ ပဵၼ်တီႈယူႇၵဝ်ႇႁဝ်းဢႃႈ သၢႆလၢႆးၶႃႈၸိူဝ်းၼႆႉ တီႈယူႇၵဝ်ႇႁဝ်း သၢႆဝၼ်းယိူင်းၸိူဝ်းၼႆႉ တီႈယူႇၵဝ်ႇႁဝ်းဢႃႈ။ ပေႃးမႃးတူၺ်း မိူဝ်ႈၵူႈပွၵ်ႈတႄႉ ၸႂ်ႈတႄႉဢေႃႈ၊ မႃးတူၺ်း တႄႇမိူဝ်ႈပၢၼ်ပူႇပၢၼ်မွၼ်ႁဝ်းတႄႉ ၸႂ်ႈတႄႉၼႃႇ။ ယူႇတီႈလႂ် ယွၼ်ႉဝႃႈ မၢၼ်ႈဢဝ်ၶဝ်ႁဵတ်းသိုၵ်းမႃး တႄႇမိူဝ်ႈပၢၼ်ၼၼ်ႉၶႃႈလူးၶဝ်။ မိူဝ်ႈတၢင်းၼႆႉ ၶဝ်တိုၵ်းတင်းမၢၼ်ႈၼႃႇ၊ ပေႃးတိုၵ်းတင်းမၢၼ်ႈၼႆ တႆးမၼ်းပဵၼ်ဢၼ်လဵဝ်ၶႃႈၼႃႇ။ ၼႃႇ မိူဝ်ႈဝႃႉလႄႈ မၢၼ်ႈတိုၵ်းတိုၵ်းၵၼ်ၼၼ်ႉ တႆးပဵၼ်ဢၼ်လဵဝ်ၵၼ်ၼေႃႈ၊ တႆးၼႆႉ တိုၵ်ႉတေၽွမ်ႉၵၼ်။ ၵမ်းၼႆႉ ၽိူဝ်ႇတႆးတိုၵ်းၵၼ်ၼႃႇၼႆ တႆးႁဝ်းထႅင်ႈၸုမ်းၵေႃႈ ႁဵတ်းၵေႃႉဝႃႉ ၼႃႇ ထႅင်ႈၸုမ်းၵေႃႈ တႆးႁဝ်း မၼ်းတႅၵ်ႇၵၼ်ၼႃႇၶႃႈၼေႃႈ၊ မၼ်းတႅၵ်ႇၵၼ် မိူဝ်ႈၸဝ်ႉၼႆႉ ၶဝ်မိူဝ်းတိုၵ်းၵၼ် တၢင်းသၢႆမိူင်းၵိုင်ၼႆႉၶႃႈၼေႃႈ၊ မိူဝ်ႈၸဝ်ႉၼႆႉၶႃႈၼႃႇ ၶဝ်တိုၵ်းၵၼ်ၼႃႇ၊ မိူဝ်ႈတၢင်းမၢၼ်ႈလႄႈဝႃႉၼႆႉ တိုၵ်းၵၼ်ၼႃႇ၊ ဝႃႉလႄႈမၢၼ်ႈၼႆႉ တိုၵ်းၵၼ်။ ၵမ်းလိုၼ်းသုတ်းမႃး မၢၼ်ႈၼႆႉ ႁူႉဝႃႈ ပေႃးဝႃႉလႄႈမၢၼ်ႈတိုၵ်းၵၼ်ၼႆ ဝႃႉလႄႈတႆးၵေႃႈ တေႁူမ်ႈၵၼ်၊ တႆးတေႃႇတႆးၵေႃႈ သမ်ႉႁူမ်ႈၵၼ်။ ယွၼ်ႉၼၼ်လႄႈ ဢမ်ႇလူဝ်ႇတိုၵ်းဝႃႉ ဢဝ်ဝႃႉၼႆႉတိုၵ်းတႆး။ ၵမ်းၼႆႉ ဢဝ်တႆးတေႃႇတႆးတိုၵ်းတႆး၊ ဝႃႉၵေႃႈ ဢမ်ႇၵႂႃႇတိုၵ်းမၢၼ်ႈၼေႃႈ၊ တႆးၵေႃႈ ဢမ်ႇၵႂႃႇတိုၵ်းမၢၼ်ႈၼေႃႈ၊ ၶူဝ်းၶဵဝ်ၶူဝ်းလၢႆးၵေႃႈ မိူဝ်ႈၼၼ်ႉတႄႉ ဢမ်ႇမီးၶူဝ်းၶဵဝ်ၶူဝ်းလၢႆးၵေႃႈၼေႃႈ၊ တိုၵ်ႉပဵၼ် တၢင်းတူၵ်းတၢင်းဢွၵ်ႇၶူင်းၼႆႉ တိုၵ်ႉဝႃႈၸိူင်ႉၼႆ တႆးၵေႃႇတႆးမႂ်ႇ တင်းသွင်ၽၢႆႇၼႆႉ ဢမ်ႇၸၢင်ႈၵႂႃႇတိုၵ်းမၢၼ်ႈၼေႃႈ ၵမ်းၼႆႉ ၼႃႇ။ ယွၼ်ႉဝႃႈၼႆ မၢၼ်ႈၼႆႉ မၼ်းလၵ်းလႅမ်ၶႃႈလူး၊ ပေႃးမၢၼ်ႈလၵ်းလႅမ် မၼ်းၵေႃႈဢမ်ႇဢုပ်ႉပိူင်ႇမိူင်းႁဝ်းၶႃႈမႃးၶႃႈၼေႃႈ။ တွင်းဝႃႈ ပေႃးႁဝ်းၶႃႈမႃးတူၺ်းၼႆ ငဝ်းလၢႆးၵၢၼ်သိုၵ်းပၢင်တိုၵ်း ဢၼ်ၵိူတ်ႇၶိုၼ်ႈတၢင်းၼႃႈၼႆႉ ႁဝ်းတူၺ်းလႆႈ မိူင်းႁဝ်းၼႆႉ လႅပ်ႈတေလီၶိုၼ်ႈယဝ်ႉၼႆ ဢမ်ႇလီၶႃႈၼႃႇ။ ပေႃးဝႃႈ ၽၢႆႇလႂ်ၽၢႆႇၼိုင်ႈ ပႆႇပေႉတႄႉတႄႉ မၼ်းလီၶိုၼ်ႈလႆႈ မိူင်းႁဝ်းၶႃႈၼႃႇ။ မိူင်းႁဝ်းလႆႈလီ ၵူၺ်းဝႃႈ ၵူၼ်းမိူင်းဢမ်ႇလႆႈယူႇလီၵိၼ်လီ။ ၼႃႇ ဝႃႈ ပေႃးဢမ်ႇၽွမ်ႉၵၼ်ၼႆ ႁဝ်းပဵၼ်ဢၼ်သုမ်းၼမ်တႄႉတႄႉ တႆးႁဝ်း မၼ်းမီးတၢင်းလိူဝ် ပီႈၼွင်ႉၶဝ်ဝူၼ်ႉတူၺ်း။ တေႃႇႁႂ်ႈသူၸဝ်ႈၸင်းၶၢတ်ႇဢၼ်ႁိုဝ်ၵေႃႈယဝ်ႉ ႁၵ်ႉၶူဝ်းၶဵဝ် ယုၵ်ႉၶူဝ်းၶဵဝ် ပေႃးတၼ်းၽြႃးလိပ်းသူၸဝ်ႈၵေႃႈယဝ်ႉ ႁၵ်ႉၶူဝ်းလၢႆး ယုၵ်ႉၶူဝ်းလၢႆး ပေႃးတၼ်းၽြႃးလိပ်းသူၸဝ်ႈၵေႃႈယဝ်ႉ တႃႇႁဝ်းတေလႆႈၵတ်းယဵၼ် လႆႈဢွင်ႇပေႉၶဵၼ်ၼၼ်ႉ ဢမ်ႇပဵၼ်လႆႈ။ မၼ်းမီးတၢင်းလဵဝ်ၵူၺ်းၼႃႇ မၼ်းမီးတၢင်းလဵဝ်ၵူၺ်း မၼ်းမီးၸိူင်ႉႁိုဝ်လႃႇၼႆ တၢင်းဢၼ်တီႈတႆးႁဝ်းတေၸုၵ်းမၼ်ႈယူႇလႆႈ ၼႂ်းၵၢၼ်မိူင်း ၼႂ်းၵၢၼ်သိုၵ်း တႆးႁဝ်းလူဝ်ႇပဵၼ်ၸုမ်းလဵဝ်ၵူၺ်း။ ၶူဝ်းၶဵဝ်ဝႃႈ ၶူဝ်းလၢႆးဝႃႈ ၸိူင်ႉၼၼ် မၼ်းလူဝ်ႇဢဝ်ၶူဝ်းမၼ်းမႃးသေ ၽၢင်ႁၢင်ႈ ပဵၼ်ၽၢင်ႁၢင်ႈမၼ်းၵူၺ်းၼႃႇ။ ဢမ်ႇဝႃႈၼုင်ႈၶူဝ်းၶဵဝ် ဢမ်ႇၶႂ်ႈပႅတ်ႈၶူဝ်းၶဵဝ်တင်းသဵင်ႈၵေႃႈ ၶူဝ်းၶဵဝ်မီးပုၼ်ႈၽွၼ်းဢၼ်ၼႆႉ ဢဝ်တင်ႈပဵၼ်လႆႈပဵၼ်တပ်ႉၸုမ်းဢၼ်ၼႆႉ ၽၢႆႇပႃႇမႆႉၼႆႉၼႃႇ ၽၢႆႇတမ်းရူတ်ႇၼႆႉ ၽၢႆႇယဵၼ်းၼႃႇၼေႃႈ ၽၢႆႇတိုၵ်း သိုၵ်းမုတ်းၼႆႉ သိုၵ်းတေႃႇသူႈၼႆႉ သိုၵ်းႁၢင်ႈၵေႃႈယဝ်ႉ ဢဝ်မႅင်ႇမႃးၸိူင်ႉၼႆလႄႈ ႁဵတ်းၸိူင်ႉမိူင်းပိူၼ်ႈၼႃႇ မိူင်းထႆးၼေႃႈ။ ပေႃးမိူင်းထႆးၼႆႉ တေႃႇၶျေႃးတေႃႇ ၼုင်ႈၶူဝ်းတင်းမဵဝ်း ၸိူင်ႉၼၼ်ၼႆႉၼႃႇ တမ်းရူတ်ႇၶျၢႆးလႅၼ်ၼၼ်ႉ ၵမ်းၼႆႉ ပေႃးပဵၼ်သိုၵ်းထႁၢၼ်ၽၢၼ်ၼႆႉ ၼုင်ႈထႅင်ႈမဵဝ်း၊ ၵမ်းၼႆႉ ပေႃးပဵၼ်သိုၵ်းဢၼ်ၼၼ်ႉၼႃႇ သိုၵ်းၶိူဝ်းၼႆႉ ၼုင်ႈထႅင်ႈမဵဝ်း၊ ပဵၼ်သိုၵ်းဢၼ် ၵေႃႈဝႃႈ သေလၢႆ တေပႅတ်ႈၶူဝ်းၶဵဝ်ၵေႃႈ တိုၵ်းသေလၢႆၶူဝ်းၶဵဝ်ႁဝ်း၊ တေပႅတ်ႈၶူဝ်းလၢႆးၵေႃႈ သေလၢႆၶူဝ်းလၢႆးႁဝ်း၊ လူဝ်ႇလႅၵ်ႈလၢႆႈ ဢဝ်ပဵၼ်ပုၼ်ႈၽွၼ်း ပဵၼ်ပုၼ်ႈၽွၼ်းမၼ်းၼႃႇ။ မၼ်းၸိူင်ႉ ဢၼ်ၼုင်ႈၶူဝ်းလၢႆးၼႆႉ ပဵၼ်ၼႃႈတီႈဢၼ်လႂ်ဢႃႈ၊ ဢၼ်ၼုင်ႈၶူဝ်းၶဵဝ်ၼႆႉ ၼႃႈတီႈ ဢၼ်ၵုမ်းၵမ်ဢၼ်လႂ်ဢႃႈ၊ မၼ်းလူဝ်ႇပဵၼ်ၸိူင်ႉၼၼ်ၵူၺ်း မူတ်းလႄႈ ၼႂ်းသိုၵ်းတႆးၼႆႉၼႃႇ။ ပေႃးယင်းတိုၵ်ႉဝႃႈ ၼႂ်းၼႃႈတီႈၶူဝ်းၶဵဝ်ဝႃႈ ၼႂ်းၼႃႈတီႈၶူဝ်းလၢႆး ႁဝ်းၵွႆဢႃႈ တႆးႁဝ်းၵွႆဢႃႈၼႃႇ။ ဢၼ်ႁဝ်းမႃးယူႇမိူင်းထႆးၵေႃႈ ဢမ်ႇၸၢင်ႈမိူဝ်း၊ ဢၼ်မိူဝ်းၵေႃႈ ဢမ်ႇၸၢင်ႈ ဢၼ်မိူဝ်းၵႂႃႇၵေႃႈ မိူဝ်းပျေႃႇၼွႆႉၶိုၼ်းမႃးၶိုၼ်းၼႆႉၼႃႇ။ ဢၼ်ၵႂႃႇယူႇမိူင်းၶႄႇၵေႃႈယဝ်ႉဢႃႈ ဢၼ်ယူႇၼႂ်းမိူင်းတႆးၸိူဝ်းၼၼ်ႉၵေႃႈ တႃႇတေမိုၼ်းႁူမိုၼ်းတႃၶိုၼ်ႈမႃးသေလႄႈ ဢၼ်တႆးတေလႆႈထၢင်ႇႁၢင်ႈၼႆႉ မီးမဵဝ်းလဵဝ်ၵူၺ်း ပေႃးယူႇမိူင်းတႆးၵေႃႈၼႃႇ။ ပေႃးတင်းမီးၼႅဝ်းတၢင်းပၢႆးဝူၼ်ႉ ၼႂ်းၵၢၼ်မိူင်း ဢမ်ႇၸၢင်ႈထၢင်ႇႁၢင်ႈၼႃႇ။ မီးလွၵ်းလၢႆးၵၢၼ်တေႃႇသူႈ ဢမ်ႇၸၢင်ႈထၢင်ႇႁၢင်ႈ ယွၼ်ႉၼၼ် ႁဝ်းတေလႆႈယူႇၽၢႆႇတႂ်ႈပိူၼ်ႈ ပၵ်းတႃတူၺ်းႁဝ်းတႃႇသေႇ။ ဢၼ်တႆးလႄႈ မီးလွင်ႈထၢင်ႇႁၢင်ႈ ၼႂ်းမိူင်းတႆးၼႆႉ ၼိုင်ႈ ႁဵတ်းမုၼ်ၸဝ်ႈႁႄ ယူႇၵႂႃႇ။ ဢၼ်ၼႆႉ လႆႈၵႂႃႇလႆႈၵူႈတီႈဢႃႈ၊ ၵႂႃႇတၢင်းၸုမ်းလႂ်ၵေႃႈလႆႈ ၵေႃႈလၢတ်ႈပိူၼ်ႈႁႂ်ႈၵႂႃႇၼႃႇ။ တေဢမ်ႇလႆႈဝူၼ်ႉတၢင်းၵၢၼ်မိူင်း တေဢမ်ႇလႆႈလုၵ်ႉၶိုၼ်ႈတေႃႇသူႈသင်၊ ႁဵတ်းမုၼ်ၸဝ်ႈယူႇၵႂႃႇ ဢၼ်ၼႆႉၵေႃႈ ထၢင်ႇႁၢင်ႈဢႃႈ။ သွင် ႁဵတ်းၼၢႆးၶၢႆပိူၼ်ႈ ၵူၼ်းယိင်းၵေႃႈ ယူႇၵႂႃႇ ဢၼ်ၼႆႉၵေႃႈ ထၢင်ႇႁၢင်ႈဢႃႈ။ သၢမ် ၵူၼ်းၼုမ်ႇၵူၼ်းထဝ်ႈၵေႃႈ ႁဵတ်းပွႆးႁဵတ်းလၢမ်းႁႄ ယူႇၵႂႃႇ ဢၼ်ၼႆႉၵေႃႈ ထၢင်ႇႁၢင်ႈဢႃႈ။ ၵူၺ်းၵႃႈ ၵေႃႉဢၼ်တေႁဵတ်းၵၢၼ်မိူင်း ၵေႃႉဢၼ်တေႁဵတ်းၵၢၼ်သိုၵ်းၼၼ်ႉတႄႉ ဢမ်ႇထၢင်ႇႁၢင်ႈဢႃႈ ၵမ်းၼႆႉ။ ႁဵတ်းသိုၵ်းၸုမ်းလႂ်ၵေႃႈ ဢမ်ႇမႅၼ်ႈပိူၼ်ႈ၊ ၸွႆႈသိုၵ်းၸုမ်းလႂ်ၵေႃႈ ဢမ်ႇမႅၼ်ႈပိူၼ်ႈ၊ တူင်ႉၼိုင်ၵၢၼ်မိူင်း ၼႅဝ်းတၢင်းလႂ် ပိူၼ်ႈၵႂႃႇတုမ်ႉတိူဝ်ႉပိူၼ်ႈၵေႃႈ ဢမ်ႇလႆႈ။ ဢၼ်တႆးတေလွတ်ႈလႅဝ်းၼႆႉ မီးယူႇတၢင်း မီးယူႇသွင်သၢမ်တၢင်း မိူၼ်ၼင်ႇၶဝ်ဝႃႈၼႃႇ၊ ပိူၼ်ႈၵူၼ်းၸၢႆး ႁဵတ်းၸဝ်ႈသၢင်ႇမုၼ်ၸဝ်ႈႁႄ လွတ်ႈလႅဝ်း ဢမ်ႇၸႂ်ႈဝႃႈ လွတ်ႈလႅဝ်းဝႆႉလႄႈ တေတူင်ႉၼိုင်တၢင်းၵၢၼ်မိူင်း ၵၢၼ်သိုၵ်း ၵၢၼ်ပၢႆးမၢၵ်ႈမီး ဢမ်ႇၸၢင်ႈ။ တေလႆႈလွတ်ႈလႅဝ်းၸိူင်ႉႁိုဝ်၊ တေလႆႈႁွင်ႉဝႃႈ တၵႃႇမ တၵႃႇၵီးၼေႃႈ၊ ႁႂ်ႈပေႃႈဢွၵ်ႇမႄႈဢွၵ်ႇ။ ႁဵတ်းၼႆၵႂႃႇတႄႉ ၵႂႃႇၺႃးသိုၵ်းဝႃႉၵေႃႈ ပေႃႈဢွၵ်ႇဝႃႉႁဝ်း၊ ၵႂႃႇၺႃးသိုၵ်းၵူဝ်းၵၢင်ႉ ပေႃႈဢွၵ်ႇၵူဝ်းၵၢင်ႉႁဝ်း၊ ၵႂႃႇၺႃးသိုၵ်းတႆးၵေႃႈ ပေႃႈဢွၵ်ႇႁဝ်း၊ ၵႂႃႇၺႃးသိုၵ်းမၢၼ်ႈၵေႃႈ ပေႃႈဢွၵ်ႇႁဝ်း။ ဢၼ်ၼၼ်ႉတႄႉ ႁဝ်းလွတ်ႈလႅဝ်းဢႃႈၼႃႇ။ တၢင်းၼႃႈၼႆႉ ၼႆၶႃႈၼႃႇ။ ပေႃးၼႅဝ်းတၢင်းၵၢၼ်မိူင်း ဢၼ်ႁဝ်းၸုၵ်းမၼ်ႈယူႇၼၼ်ႉတႄႉ ႁဝ်းဢမ်ႇလွတ်ႈလႅဝ်းလႆႈ ဢမ်ႇထၢင်ႇႁၢင်ႈလႆႈ။ ပေႃးတႆးႁဝ်း တိုၵ်ႉပဵၼ်ၸိူင်ႉၼႆၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆလႄႈ ၶႃႈႁဝ်းၶႂ်ႈႁၼ်ၼႂ်းတႆးၼႆႉ ပဵၼ်ႁိုဝ်မႃးၵေႃႈယဝ်ႉဢႃႈ၊ ဢမ်ႇဝႃႈတေသုမ်းၼႆၵေႃႈ ပိုၼ်ၽၢဝ်ႇၽွမ်ႉမၼ်းၼႆႉ သုမ်းၵႂႃႇလႆႈဢမ်ႇပႅင်း၊ ဢမ်ႇဝႃႈတေပေႉၼႆၵေႃႈ ပိုၼ်ၽၢဝ်ႇၽွမ်ႉမၼ်းၼႆႉ ပေႉၵႂႃႇၼႃႇ။ ဢမ်ႇဝႃႈပေႉၵေႃႈယဝ်ႉ သုမ်းၵေႃႈယဝ်ႉ၊ ဢမ်ႇပေႉၵေႃႈယဝ်ႉ ဢမ်ႇသုမ်းၵေႃႈယဝ်ႉ၊ ပဵၼ်ဢၼ်လဵဝ် ပိုၼ်ၽၢဝ်ႇ ပဵၼ်ဢၼ်လဵဝ်ၼႆၵမ်း။ ပေႃးၸိူင်ႉၼၼ်တႄႉ တႆးၼႆႉ မီးတၢင်းမုင်ႈမွင်းဢႃႈၼႃႇ။ ဢၼ်ယူႇၼႂ်းပိူၼ်ႈတၢင်ႇၸၢဝ်းၶိူဝ်းၼၼ်ႉၵေႃႈ တေပၢႆႈဢွၵ်ႇမႃးႁဵတ်းသိုၵ်းတႆးၵေႃႈ တေမီးဢႃႈၼႃႇ။ ၵမ်းၼႆႉ ဢၼ်ပိူၼ်ႈဢဝ်ၵႂႃႇဝၢၼ်ႈႁဝ်း ဢိူင်ႇႁဝ်း ဝဵင်းႁဝ်းၼၼ်ႉၵေႃႈ ႁဝ်းႁႅင်းသိူဝ်းၶိုၼ်း သိမ်းဢဝ်ၶိုၼ်းၵေႃႈ လႆႈၶိုၼ်းဢႃႈၼႃႇ။ ပေႃးတႆးပဵၼ်ဢၼ်လဵဝ် ပေႃးဝႃႈႁဝ်းဢၢၼ်းဢဝ်မိူင်းႁဝ်းၼႆ သူၸဝ်ႈတူၺ်းၶႃႈ မီးမိူင်းလႂ်ႁဵတ်းၸိူင်ႉတႆးၼႆ သူၸဝ်ႈလဵပ်ႈႁဵၼ်းလႆႈလႄႈ ၼႂ်းၵမ်ႇၽႃႇၼႆႉ။ ဢၼ်ဝႃႈဢၢၼ်းၶႂ်ႈလႆႈမိူင်း ဢၼ်မီးမိူင်းဝႆႉဢဝ် တႆးၼႆႉ မီးမိူင်းဝႆႉဢဝ်ဢႃႈၼေႃႈ။ မိူၼ်တၢင်ႇၸၢဝ်းၶိူဝ်း တၢင်ႇၸၢဝ်းၶိူဝ်းၼႆႉ ပိူၼ်ႈမီးၵေႃႈ ပိူၼ်ႈမီးမႃး ၼင်ႇႁိုဝ်တေလႆႈမီးၼႆႉ တေၶဝ်တေၸူႉၼႆဢဝ်တႄႉ ၶဝ်တေႁူမ်ႈၼႆဢဝ်တႄႉ။ တႆးႁဝ်းသမ်ႉဝႃႈ ဢၢၼ်းလႆႈမိူင်း မီးမိူင်းဝႆႉဢဝ် ဢၢၼ်းၵႅတ်ႇၶႄၼႆႉ တႆးၼႆႉ မီးမိူင်းဝႆႉဝႃႈ တႆးလူဝ်ႇၵႅတ်ႇၶႄၵူၺ်းၼႃႇ တႆးလူဝ်ႇၵႅတ်ႇၶႄၵူၺ်း။ ၵူၺ်းၵႃႈ တႆးၼႆႉသမ်ႉ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ ဢၼ်ၼႆႉ ၼႃႈတီႈပျီႇတူႉၸိတ်ႉ ပျီႇတူႉၸိတ်ႉဢသင် ႁဵတ်းပူႇၵျွင်းႁွမ်ၶဝ်ႈႁႅင်ႈ ႁဵတ်းပၢႆးမၢၵ်ႈမီးဝႆႉၼႂ်းပိုၼ်ႉတီႈၼၼ်ႉ။ ပေႃးဝႃႈႁႅင်းသိုၵ်းၸုမ်းလႂ်ယႂ်ႇမႃးၵေႃႈ ႁဵတ်းၵေႃႉၸုမ်းၼၼ်ႉ ႁဵတ်းၵေႃႉၵူႈၽၢႆႇ ႁၵ်ႉသႃၼႃႈတီႈမၼ်းလႆႈၵေႃႈ သၢင်ႈၶွၼ်ႇမၼ်းၵူႈၽၢႆႇၶႃႈၼႃႇ။ ၸွင်ႇၵူၼ်းမိူင်းမီးလွင်ႈထၢင်ႇႁၢင်ႈၶႃႈၼႆႉ။ ၵေႃႈၼႆ မိူၼ်ၸိူင်ႉၼင်ႇ ႁဵတ်းသိုၵ်းၼႂ်းၶူဝ်းၶဵဝ် ထၢင်ႇႁၢင်ႈ ၼႂ်းထိူၼ်ႇၼႂ်းပႃႇ မိူဝ်ႈပိူၼ်ႈပႆႇမႃးဢဝ် ၵေႃႈၼႆ တႃႇႁဝ်းတေထၢင်ႇႁၢင်ႈယူႇၼႂ်းဝၢၼ်ႈၼႂ်းဝဵင်း ႁႂ်ႈလုၵ်ႈလၢၼ်ႁဝ်း ၸၢင်ႈပူၵ်းပွင်ၽႃႉလုၵ်ႈလၢၼ်ႁဝ်းၶိုၼ်း ၸွင်ႇၸၢင်ႈႁဵတ်း ၸၢင်ႈႁဵတ်း။ ၶူဝ်းလၢႆးၵေႃႈမိူၼ်ၵၼ်။ ၼႂ်းမိူဝ်ႈႁဝ်းႁူႉႁၼ်ၸႅင်ႈလႅင်းယဝ်ႉ ႁဵတ်းသင်လႄႈ ႁဝ်းဢမ်ႇပိုၼ်ၽၢဝ်ႇၽွမ်ႉၵၼ်လႆႈလႃႇ။ ပိုၼ်ၽၢဝ်ႇၽွမ်ႉၵၼ်ၼႆ မၢၼ်ႈတေမႃးမၢင်ႁဝ်းႁႃႉ မၼ်းဢမ်ႇႁတ်းမၢင်ၶႃႈလူး။ ပိုၼ်ၽၢဝ်ႇၽွမ်ႉၵၼ်ၼႆ တၢင်ႇၸၢဝ်းၶိူဝ်းတေၸူႉၼႄမၢင်တႆးဢႃႉ မၼ်းပဵၼ်လႆႈ။ ၼႂ်းငဝ်းလၢႆးမိူဝ်ႈလဵဝ်ၼႆႉ ၽႂ်ၵေႃႈထူပ်းတၢင်းယၢပ်ႇ။ ၵူၺ်းၵႃႈ တႆးၼႆႉ မၼ်းပဵၼ်ဢၼ်လဵဝ်ၼႆလႄႈ တႆးႁဝ်းၼႆႉ သူၸဝ်ႈတူၺ်းၶႃႈ မၼ်းသုမ်းၼမ်တႄႉတႄႉၼႃႇ။ ၼႃႇ ႁဝ်းသုမ်းၼမ်တႄႉတႄႉ ပိူၼ်ႈဢဝ်ၼႃႈလိၼ်ႁဝ်း ပိူၼ်ႈဢဝ်ၵူၼ်းႁဝ်း ပိူၼ်ႈဢဝ်ၶွၼ်ႇႁဝ်း သိုၵ်းႁဝ်းၵေႃႈ ပိူၼ်ႈဢဝ်ၵႂႃႇ တင်းဢိတ်းတင်းဢွတ်း။ ယွၼ်ႉပိူဝ်ႈသင်ၶႃႈ။ ယွၼ်ႉလူၺ်ႈသိုၵ်းတႆး မၼ်းပဵၼ်ဢၼ်လဵဝ်ၵူၺ်းၼႃႇ။ ပေႃးဝႃႈၼၼ် ႁဝ်းဝႃႈ မၼ်းပဵၼ်ဢၼ်လဵဝ်ၵူၺ်းလႄႈ ႁဵတ်းၽႂ်ႁဵတ်းမၼ်းၼႃႇၼႆ။ ပေႃးထႃႈႁဵတ်းၽႂ်ႁဵတ်းမၼ်းလႆႈၼႆ 62 ပီယဝ်ႉၼႃႇ ႁဝ်းႁဵတ်း ၸွင်ႇႁဝ်းလႆႈ။ ဢမ်ႇလႆႈသေဢမ်ႇၵႃး ႁဝ်းၼပ်ႉလႆႈၼႆ တီႈၼႆႈႁဝ်းသုမ်း ဝၢၼ်ႈၼႆႉႁဝ်းသုမ်း ဢိူင်ႇၼႆႉႁဝ်းသုမ်း ဝဵင်းၼႆႉႁဝ်းသုမ်း တွမ်ႇသင် တၢင်းၵႂႃႇတၢင်းပႆႁဝ်း ဢၼ်ၶဝ်ႈဝဵင်းဢွၵ်ႇဝဵင်းဢေႃႈ ဝၢၼ်ႈၼွၵ်ႈ ၶဝ်ႈၸူးၼႂ်းဝဵင်းဢေႃႈ မိူဝ်ႈလဵဝ်ၼႆႉ ႁဝ်းယင်းဢမ်ႇမီးလွင်ႈထၢင်ႇႁၢင်ႈၶႃႈၼႃႇ။ ၵႂႃႇတီႈၼႆႈၵေႃႈ မီးၵိၵ်ႉလၢၼ်ႇၸုမ်းၼႆႉဝႃႈ ၵႂႃႇတီႈၼႆႈၵေႃႈ မီးၵိၵ်ႉလၢၼ်ႇၸုမ်းၼႆႉဝႃႈ ငိုၼ်းၼႂ်းထူင်ၼႆႉ သႂ်ႇဢွၵ်ႇၵႂႃႇတီႈၼႆႈၼႃႇ ၵႂႃႇတီႈၼႆႈၵေႃႈ ငိုၼ်းတွတ်ႈပၼ် ၵႂႃႇတီႈၼႆႈ ငိုၼ်းတွတ်ႈပၼ်။ တီႈပုၵ်ႉၶွင်ၽႃႉတႆးၶဝ်ၼႃႇ ၼႃႇ သိုၵ်းတႆးတူၺ်းလီလီၶႃႈ။ တႄႇဝႃႈ ပေႃးသိုၵ်းတႆးပဵၼ်ဢၼ်လဵဝ်ၼႆႉ ဢမ်ႇဝႃႈၶူဝ်းၶဵဝ် ဢမ်ႇဝႃႈၶူဝ်းလၢႆး ပဵၼ်ဢၼ်လဵဝ် ႁဵတ်းၸိူင်ႉၼင်ႇပိူၼ်ႈ ႁဵတ်းမိူၼ်ၼင်ႇပလွင်ႁဝ်းၵေႃႈလႆႈ ႁဵတ်းမိူၼ်ၼင်ႇၵူဝ်းၵၢင်ႉႁဝ်းၵေႃႈလႆႈ ႁဵတ်းမိူၼ်ၼင်ႇဝႃႉႁဝ်းၵေႃႈလႆႈ ၼႃႇ။ ယႃႇပေၵႂႃႇယိူင်ႈယၢင်း ယႃႇပေၵႂႃႇယိူင်ႈပဢူဝ်း။ ပေႃးၵႂႃႇယိူင်ႈယၢင်း ယိူင်ႈပဢူဝ်း ပဢူဝ်းၵေႃႈမီးသွင်ၸုမ်းသၢမ်ၸုမ်း ၼႃႇ ယၢင်းၵေႃႈမီးသၢမ်သီႇႁႃႈၸုမ်း ဝႃႈ ၼႃႇ။ ဢၼ်တႆးလီယိူင်ႈၼႆႉ ပေႃးႁဝ်းၵႂႃႇယိူင်ႈၶႄႇ မေႃယိူင်ႈ ပိူၼ်ႈၸၼ်ႉသုင်ၼႃႇၼႆၵေႃႈ ယိူင်ႈပလွင်လႄႈ ၼႃႇ။ ဢၼ်ၼၼ်ႉ ၸၼ်ႉမၼ်းသုင် တၢၼ်ႇလီယိူင်ႈလႆႈဝႃႈ ၼႃႇ။ ပေႃးဝႃႈတေယိူင်ႈထႆး ထႆးၼႆႉပဵၼ်ဢၼ်လဵဝ်ၵူၺ်း ၶဝ်ပဵၼ်မီးသၢမ်တပ်ႉထႆးၼႆႉ ၼႃႇ။ တပ်ႉၼိူဝ်လိၼ် ၶဝ်ဝႃႈထၢၼ်ႇပူၵ်း၊ တပ်ႉၼႂ်းၼမ်ႉ ထၢၼ်ႇလိူဝ်း၊ တပ်ႉၵၢင်ႁၢဝ် ထၢၼ်ႇဢႃႇၵၢတ်ႇ။ ၶဝ်မီးသၢမ်ဢၼ်ၵူၺ်း တပ်ႉသိုၵ်းထႆးၶဝ် ၼႃႇ။ ၼႂ်းမိူင်းၵေႃႈ ၶဝ်ဝႆႉယေး ၶဝ်ပုၵ်း ဝႆႉယေး ၶဝ်ႁူမ်ႇလူမ်ႈ ၼႃႇ ၸွမ်းလႅၼ်လိၼ် ဢဝ်သိုၵ်းဝၢင်းဝႆႉၵူႈတီႈ။ ထႆးၶဝ်ၼႆႉ ၶဝ်ၸိူင်ႉၼၼ်ၼႆ ၶဝ်ၵႅၼ်ႇၶႅင်မႃး။ ဝႃႉၵၼ်ၼႆ ၶဝ်လူဝ်ႇဝႃႈမၼ်းၼႆႉ ၼႂ်းဝဵင်းၼႆႉ ဝႃႉၶဝ်ဢဝ်တမ်ႇရူတ်ႇပႂ်ႉၶႃႈလႄႈ ၼႃႇ ဢဝ်ယေးႁၢင်ႈႁႅၼ်းယေးပႂ်ႉ ၸွမ်းလႅၼ်လိၼ် ဢၼ်တီႈလႂ်တီႈလႂ် တီႈႁႅင်းသိုၵ်းၶဝ်ထိုင်လႆႈၼႆႉ ဢဝ်သိုၵ်းၶဝ်ပႂ်ႉ။ ၵမ်းၼႆႉ ၵူၼ်းမိူင်းမီးၼႃႈတီႈသင် မီးၼႃႈတီႈႁဵတ်းၵၢၼ်ႁႃငိုၼ်း ႁႃၶမ်း ႁႃပိင်ႇၺႃႇ သၢင်ႈၶွၼ်ႇ ၼႃႈတီႈၵူၼ်းမိူင်း ၵိူတ်ႇလုၵ်ႈဢွၼ်ႇမႃးႁဵတ်းသိုၵ်း ၼႂ်းၼႃႈတီႈၵူၼ်းမိူင်း။ တႆးၼႆႉ ၵူၼ်းမိူင်းႁပ်ႉၼႃႈတီႈၵူႈမဵဝ်း ၵူၼ်းသိုၵ်းဢမ်ႇႁပ်ႉၼႃႈတီႈသင်မဵဝ်းၼႃႇ မိူဝ်ႈလဵဝ် ၼႃႇ ၵူၼ်းမိူင်းႁပ်ႉၼႃႈတီႈပုၼ်ႈၽွၼ်းၵူႈမဵဝ်းဢႃႉ။ ၵိူတ်ႇလုၵ်ႈမႃးပၼ်ၵႂႃႇႁဵတ်းသိုၵ်း ၼႃႇ ယႂ်ႇမႃးသၢင်ႈၶွၼ်ႇ ထဝ်ႈၵႄႇဝႃႈသၢင်ႈၶွၼ်ႇ ၸုမ်းလႂ်မႃးမႅင်ႇ ၸုမ်းလႂ်မႃးလဵင်ႉလူ ၸုမ်းလႂ်မႃးႁပ်ႉတွၼ်ႈ ၵူၼ်းမိူင်းႁဵတ်းၼႃႈတီႈပုၼ်ႈၽွၼ်းၵူႈမဵဝ်း မုၼ်ၸဝ်ႈႁဝ်းလူဝ်ႇတူၺ်းထိုင် ၼၢႆးၶၢဝ်ႁဝ်းလူဝ်ႇတူၺ်းထိုင် သိုၵ်းႁဝ်းၵေႃႈလူဝ်ႇတူၺ်းထိုင် ၵူၼ်းႁဝ်းၼႆႉလူဝ်ႇတူၺ်းထိုင်ၵူႈမဵဝ်း ၵူၼ်းမိူင်းၼႆႉ ဢဝ်ပုၼ်ႈၽွၼ်းဢမ်ႇတီႈ ၵူၼ်းသိုၵ်းႁဝ်းသမ်ႉ ဢမ်ႇႁူမ်ႇလူမ်ႈပၼ်သေဢိူင်ႇသေဝၢၼ်ႈသေဝဵင်းတႄႉတႄႉ။ တေႃႈတေႁူမ်ႇလူမ်ႈၼႂ်းဝၢၼ်ႈႁႆး တေႃႈတေႁူမ်ႇလူမ်ႈၼႂ်းတႆးလႅင်း လၼ်ႇထၢင်ႇႁၢင်ႈၼႆႉ တီႈလိူဝ်ၼႆႉ သၢင်ႈၶွၼ်ႇပိူၼ်ႈၵူႈတၢင်း ယူႇလွတ်ႈၵၼ်လႄႈ တႆးႁဝ်း။ တွင်းဝႃႈ တႆးႁဝ်းလီ ပေႃးဢမ်ႇမေႃယိူင်ႈဢၼ်ပိူၼ်ႈၸၼ်ႉသုင်ၵေႃႈ ယိူင်ႈမိူၼ်ၸိူင်ႉၼင်ႇဝႃႉၶဝ် ယိူင်ႈမိူၼ်ၼင်ႇပလွင်ၶဝ်။ ပလွင်ၼႆႉ မိူဝ်ႈၵူႈပွၵ်ႈၼႆႉ ၶဝ်မီးသိုၵ်းပလွင်ဝႃႈၼႆ ႁဝ်းဢမ်ႇယၢမ်ႈငိၼ်း ၼႃႇ။ ႁဝ်းတေႃႈတေယၢမ်ႈငိၼ်းဢဝ် မိူဝ်ႈတႆးႁဝ်းၼႆႉ ၵႂႃႇထၢမ်ၼေႃႈ သိုဝ်ႇၶၢဝ်ႇတႆးၼႆႉ ၵႂႃႇထၢမ် မိူဝ်ႈၼၼ်ႉ ၶဝ်ပဵၼ်ပျီႇတူႉၸိတ်ႉ ဢၼ်ႁႂ်ႈယူႇဝႆႉတီႈဝၢၼ်ႈတူင်ႈၼႆႉ ၼႃႇ။ ၼမ်ႉသၼ်ႇၼၼ်ႉ ၶဝ်ယင်းဢမ်ႇဢဝ်ႁႅင်းသိုၵ်းၶဝ်ယူႇလႆႈၶႃႈ မိူဝ်ႈၵူႈပွၵ်ႈ ၼႃႇ။ မိူဝ်ႈလဵဝ်ၼႆႉ ၶဝ်ၵုမ်းၵမ်လႆႈဝဵင်းၼမ်ႉသၼ်ႇတင်းသဵင်ႈ သိုၵ်းမၢၼ်ႈ ဢဝ်သိုၵ်းဝႃႉ ဢဝ်သိုၵ်းတဢၢင်း ၼမ်ႉၶမ်းၶဝ် ႁႅင်းသိုၵ်းၶဝ်ၵုမ်းၵမ်လႆႈတင်းသဵင်ႈၶႃႈ။ ဝၢၼ်ႈတူင်ႈၶဝ် ႁႅင်းသိုၵ်းၶဝ်ၵုမ်းၵမ်လႆႈတင်းသဵင်ႈၶႃႈ။ တႆးႁဝ်းလူး မိူင်းပၼ်ႇ ၸွင်ႇသိုၵ်းတႆးၵုမ်းၵမ်လႆႈတင်းသဵင်ႈ ဢမ်ႇလႆႈ။ မိူင်းပၼ်ႇမီးပဢူဝ်း မိူင်းပၼ်ႇမီးမၢၼ်ႈ မီးတႆး ၵႃႈၼႂ်းမိူင်းၼၢႆးလူး ၸွင်ႇသိုၵ်းတႆးၵုမ်းၵမ်လႆႈၵူႈတီႈ မီးပျီႇတူႉၸိတ်ႉ မီးသိုၵ်းမၢၼ်ႈ လၢင်းၶိူဝ်းမီးပျီႇတူႉၸိတ်ႉ မီးသိုၵ်းမၢၼ်ႈ မီးသိုၵ်းတႆး ဢမ်ႇၵုမ်းၵမ်လႆႈဝဵင်းၶႃႈလႄႈ တႆးႁဝ်း ဢၼ်ပဵၼ်ဝဵင်းၼႆႉ မၼ်းၸိူင်ႉ ဝဵင်းၵေးသီး ငဝ်ႈငုၼ်းလူင် ပႃႇတီႇမႂ်ႇသုင်ၸိုင်ႈတႆးၶႃႈ ဝဵင်းၵေးသီးၼႆႉ မၼ်းဢမ်ႇၵႂႃႇလႆႈတီႈလႂ် လႆႈၵႂႃႇတင်ႈဝၢၼ်ႈမႂ်ႇဝဵင်းမႂ်ႇ ဝၢၼ်ႈႁႆး လွႆတႆးလႅင်း ဢဝ်ၵုမ်းၵမ်မိူင်းပၼ်ႇသုၼ်ႇယႂ်ႇ ၵူၺ်းၵႃႈ ၼႂ်းမိူင်းပၼ်ႇၼႆႉ လႆႈယူႇၼႄမိူင်းပၼ်ႇၵူၺ်းလႄႈ ၼၼ်ႉပဵၼ်လွႆတႆးလႅင်း ၼၼ်ႉၼႆၶႃႈလႄႈ။ ဢၼ်ႁဝ်းလႆႈဝဵင်းမိူၼ်ပိူၼ်ႈ ဢၼ်ႁႅင်းသိုၵ်းႁဝ်းထူဝ်း ႁႅင်းသိုၵ်းၵၢင်ၼႂ်လႅၼ်ႈ ၼႂ်းၵိဝ်ႇၵၢင်ဝဵင်း ၸိူင်ႉပိူၼ်ႈ ႁဝ်းမီးတီႈလႂ်ၶႃႈ တႆးႁဝ်း။ ၵၢင်ၼႂ်မႃးလုၵ်ႉ ဢဝ်ႁႅင်းသိုၵ်းႁဝ်းလုၵ်ႉ ဢဵၼ်ဢဵၼ်ႁႅင်း ႁႂ်ႈလႅၼ်ႈၸွမ်းၵိဝ်ႇၵၢင်ဝဵင်း ဢမ်ႇမီးၶႃႈ။ လႅၼ်ႈႁွင်ႉၸွမ်းသိုၵ်းဝႆႉပၢႆလွႆ မၼ်းၸိူင်ႉသဵင်ၽၢၼ်းယူႇၵႆၵႆ ႁွင်ႉႁႃၵၼ်ၼႃႇ ဝႅၵ်ႉ ဝႅၵ်ႉ ဝႅၵ်ႉၼႆ။ ၵၢင်ၼႂ်မႃးၵေႃႈ လုၵ်ႉလႅၼ်ႈတၢင်းၼႆႈတၢင်းၼႆႈ ၵေႃႈလုၵ်ႉလႅၼ်ႈၼိူဝ်ၸိၵ်းလွႆၵၼ်လႄႈ မိူဝ်ႈႁဝ်းတႆးႁဝ်းၼႃႇ။ တႄႇဝႃႈ တႆးႁဝ်းလီပွင်ႇၸႂ်တီႈၼႆႈသေ ႁဝ်းၶႃႈဝႃႈ ၵမ်ႈၼမ်တႄႉ တႆးတေဝႃႈ ၸၢႆးၸွမ်ၼႆႉ သႄႉတႆးၼႆ ၶႃႈဢမ်ႇလႆႈသႄႉတႆး။ မၼ်း လွင်ႈတႄႉမၼ်းၵိူတ်ႇၶိုၼ်ႈၼႆႉ ပေႃးႁဝ်းဢမ်ႇယွမ်းႁပ်ႉၼႆ ႁဝ်းတေႁႄႉၵႄႈၶႆမၼ်းၶႃႈ။ မၢင်ၵေႃႉတေလႆႈဝႃႈ သူယူႇမိူင်းထႆး လၢတ်ႈဢဝ်လႆႈငၢႆႈၼႃႇ သူမႃးႁဵတ်းတူၺ်းလႄႈၼႃႇ။ ၼိုင်ႈၵေႃႈႁဵတ်း ၼိုင်ႈၶႅၼ်းတုၵ်ႉၶၶဝ်ၶႃႈ ပေႃးႁၼ်ဢဝ်ၼႃႇ။ ႁဵတ်းတူၺ်းၼႃႇ ယွၼ်ႉဝႃႈ ၵူၼ်းလူင်ႁဝ်းတႄႉ တပႄးႁွပ်ႈၼႃႈႁွပ်ႈလင် ၶႂ်ႈၵိၼ်သင်သင်ႇမႃးၼႆႉ လုၵ်ႈၼွင်ႉတပႄးတေၺႃးသင်လႃႇ၊ ၵူၼ်းမိူင်းႁဝ်းတေၺႃးသင်ၶႃႈလႃႇ။ ဢၼ်ဝႃႈ သူၵႄႈယူႇဝႄႈ သူယႃႇယူႇမိူင်းပိူၼ်ႈ မႃးၸွႆႈႁဝ်းလႄႈ မႃးၸွႆႈႁဝ်းလႄႈၼႃႇ။ ပေႃးၵူၼ်းလူင်မၼ်းၸွႆႈၵၼ်ၼႆ ၵူၼ်းလူင်မၼ်းၽွမ်ႉၵၼ်ၼႆ တေႃႇႁႂ်ႈၵူၼ်းမိူင်းၼႆႉၵေႃႈ ၸွႆႈတၢၼ်ႇႁိုဝ်ၵေႃႈယဝ်ႉဝႃႈ ၵႂႃႇတၢင်းၼႃႈလႆႈၼႃႇ။ တေႃႇႁႂ်ႈၵူၼ်းသိုၵ်းႁဝ်းမီးၼမ်တၢၼ်ႇႁိုဝ်ၵေႃႈယဝ်ႉဝႃႈ ၵႂႃႇတၢင်းၼႃႈလႆႈ။ ပေႃးတေတိုၵ်း ဢမ်ႇၸၢင်ႈတိုၵ်းၵၼ်လူး ဢမ်ႇပၼ်တိုၵ်းၼႃႇ ၵူၼ်းလူင်ႁဝ်း ယွၼ်ႉပိူဝ်ႈဢမ်ႇၽွမ်ႉ ပေႃးတိုၵ်းမႃး ပိူၼ်ႈမၢင်ႁဝ်းဢႃႈ ၼႃႇ။ ၸိုဝ်ႈသူၸဝ်ႈၵိုၵ်းပိုၼ်းယဝ်ႉ။ ပေႃးသူၸဝ်ႈဢမ်ႇၽွမ်ႉမၼ်းသေလႄႈ တၢႆလႄႈ ၸိုဝ်ႈသူၸဝ်ႈၼဝ်ႈတင်းသွင်ၵေႃႉ ၽႅၼ်ႇလိၼ်တႆးတေႁၢႆလၢႆၵႂႃႇၼႂ်းၸူဝ်ႈသူၸဝ်ႈ ၸူဝ်ႈလုၵ်ႈလၢၼ်ႁဝ်းၶႃႈ တေဢမ်ႇမီးသင်ယဝ်ႉ။ ဢၼ်ၼႆႉၵေႃႈ ၽၢၵ်ႇပၼ်ၸဝ်ႈပၢင်ၾႃႉလႄႈ ၸဝ်ႈယွတ်ႈသိုၵ်း သူၸဝ်ႈဢမ်ႇတိုၵ်းၵၼ်ၼၼ်ႉ လီတီႈသုတ်းယဝ်ႉ။ ၵူၺ်းၵႃႈ ၸူဝ်ႈၵႃႈပႆႇၽွမ်ႉမၼ်းၼၼ်ႉတႄႉၵေႃႈ မၼ်းတိုၵ်ႉပဵၼ်ၵႂၢႆးထိုၵ်းငၢၼ်းၶႅၼ်ႇ တီႈယူႇႁင်းၽႂ်ႁင်းမၼ်း။ ၵူၺ်းၵႃႈ ယိူဝ်ႈၶဵဝ် တူင်ႈၼႃးၶဵဝ်တႄႉ ပိူၼ်ႈဢဝ်ၵႂႃႇၵမ်းလွႆးလွႆးယဝ်ႉ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇပၼ်ၵူၼ်းလူင်တႆးႁဝ်းၶႃႈ ယႃႇပေႁဵတ်းၵႂၢႆးထိုၵ်းငၢၼ်းၶႅၼ်ႇ တီႈယူႇပႂ်ႉလေႃႇၵၼ်ၶိုၼ်းၵူၺ်း။ ဢၼ်ၼၼ်ႉၵေႃႈ ပႂ်ႉႁဵတ်းၵၢၼ်ပၼ်ပိူၼ်ႈၵူၺ်းၼႆ။ ဢၼ်ၼၼ်ႉၵေႃႈ ၽၢၵ်ႇပၼ်ၵူၼ်းလူင်တႆးႁဝ်းၶႃႈ တႄႉတႄႉဝႃႈၶႃႈၼေႃႈ။ ႁဝ်းၶႃႈ မုင်ႈမွင်းသင်ယဝ်ႉၶႃႈၼေႃႈ။ ယွၼ်းသူးၶိုၼ်ႈၼိပ်ႉပၢၼ်ႇၵေႃႈ ဢမ်ႇပဵၼ်မႃးလႆႈၼႃႇ၊ ယွၼ်းသူးႁႂ်ႈဝၢၼ်ႈမိူင်းတႆးၵတ်းယဵၼ်ၵေႃႈ ဢမ်ႇပဵၼ်မႃးလႆႈ။ ပေႃးဝႃႈၵူၼ်းလူင်ႁဝ်းၽွမ်ႉၵၼ်ၼႆတႄႉ ဢမ်ႇယွၼ်းသူးၵေႃႈလႆႈမႃးယဝ်ႉၼႃႇ၊ ဢမ်ႇလူႇဢမ်ႇတၢၼ်းသင်ၵေႃႈလႆႈမႃးယဝ်ႉ။ ပေႃးၵူၼ်းလူင်ႁဝ်းၽွမ်ႉၵၼ် ၶႂ်ႈလႆႈသႅင်လုၵ်ႈလႂ် ၶႂ်ႈလႆႈၶမ်းတီႈလႂ် ၶႂ်ႈလႆႈပႃႇမႆႉတီႈလႂ် ၶႂ်ႈလႆႈလႄႇထၢတ်ႈလႄႇဢိူတ်ႉတီႈလႂ် ႁဝ်းၶႃႈႁဵတ်းလႆႈၶႃႈ။ ၵူၺ်းၵႃႈ ၵူၼ်းလူင်တႆးဢမ်ႇၽွမ်ႉၵၼ် သိုၵ်းတႆး ၵူၼ်းဢွၼ်ႁူဝ်သိုၵ်းတႆးဢမ်ႇၽွမ်ႉၵၼ်ၼႆတႄႉ တေႃႇႁႂ်ႈသိုၵ်းႁၢၼ်ႁဝ်းၶႃႈ မီးၼပ်ႉႁူဝ်မိုၼ်ႇမၼ်းၵေႃႈ ဢမ်ႇႁဵတ်းသင်လႆႈ။ လိူဝ်သေၵိၼ်ၶဝ်ႈပႂ်ႉဝၼ်းတၢႆဝႆႉၵေႃႈ တုၵ်ႉၶၶၢၼ်ၸႂ်ၵႂႃႇ ႁင်းၽႂ်ႁင်းမၼ်းၵူၺ်း ဢမ်ႇမီးသင်တေလီလိူဝ်ၼၼ်ႉထႅင်ႈ။ ဢၼ်ၼႆႉၵေႃႈ ယွၼ်းလႆႈမင်ႇၵလႃႇပၼ်ၵူၼ်းလူင်တႆးႁဝ်းၶႃႈၼေႃႈ။ မႂ်ႇသုင်ထႅင်ႈၵမ်းၼိုင်ႈၶႃႈ။ မႂ်ႇသုင်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ သဵင်ၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ ဢၼ်မႃး တူၺ်းမႃးထွမ်ႇမႃးပၼ်ႁႅင်းၵၼ် ဝၼ်းမိူဝ်ႈၼႆႉၵေႃႈ လႆႈဝႃႈလၢႆႉသူတ်း ပဵၼ်ဝၼ်း ဢၼ်လႆႈဝႃႈလၢႆႉသူတ်းႁိုင်တႄႉတႄႉၶႃႈၼေႃႈ။ ဢၼ်ၶႃႈလၢတ်ႈတႄႉၵေႃႈ ၶႃႈလၢတ်ႈလွင်ႈမိူင်းထႆး ဝႃႈၸွမ်ၽွင်းလူင်ထၵ်ႉသိၼ် လွတ်ႈဢွၵ်ႇၶွၵ်ႈမႃး ၵူၺ်းၵႃႈ မၼ်းတေၵွင်ႉၵၢႆႇပႃးမိူင်းႁဝ်းၶႃႈၼႆၵေႃႈ ယၢဝ်းၵႂႃႇဢိတ်းၼိုင်ႈၵေႃႈ ယူႇမႄႈဝႃႈ ပီႈၼွင်ႉၶဝ်တေဝၢင်းၶႂၢင်ႉပၼ်လႄႈ ပွင်ႇၸႂ်ပၼ်ယူႇၶႃႈၼေႃႈ။ ပေႃးဝႃႈလၢတ်ႈလွင်ႈတႆးၼႆႉ မၼ်းလူဝ်ႇဢၢၼ်ႇလိၵ်ႈဢၢၼ်ႇလၢႆး မၼ်းလူဝ်ႇဢၢၼ်ႇပပ်ႉသင် မၼ်းမီးဝႆႉၼႂ်းမၢၵ်ႇဢွၵ်ႇဢေႃ မၼ်းမီးၼႂ်းသဵၼ်ႈလိူတ်ႈမူတ်းယဝ်ႉၶႃႈ။ တႆးႁဝ်းပဵၼ်ၸိူင်ႉႁိုဝ်ၼႆ သၢႆတႃႁဝ်းႁၼ်မူတ်းယဝ်ႉၼႃႇ။ ၶိူဝ်းပဵၼ်ၸိူင်ႉႁိုဝ်ၼႆ ဢွၵ်ႇဢေႃ ပၢႆးဝူၼ်ႉႁဝ်းၶႃႈ ၶိုတ်းတၼ်းမူတ်းယဝ်ႉဝႃႈ။ ယွၼ်ႉပိူဝ်ႈသင်ၼႆ ႁဝ်းၵေႃႈႁူႉယဝ်ႉဝႃႈ မၼ်းပဵၼ်ယွၼ်ႉပိူဝ်ႈၽႂ် ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈၸဝ်ႈပၢင်ၾႃႉလႄႈ ၸဝ်ႈသိုၵ်းၼႆႉ ဢမ်ႇပႆႇၵွတ်ႇၶေႃးၵၼ်လႆႈၵူၺ်းၼႃႇ။ ဢၼ်ၼၼ်ႉလႄႈ ႁဝ်းၶႃႈ တေႃႇႁႂ်ႈၸဝ်ႈပၢင်ၾႃႉ ဢမ်ႇမီးဢႃႇၼႃႇယဝ်ႉၼႆၵေႃႈ ဢၼ်တၢမ်းၸဝ်ႈပၢင်ၾႃႉၼၼ်ႉ လူဝ်ႇပွင်ႇၸႂ်ယဝ်ႉၼႃႇ။ မွၵ်ႈၵႃႈၼႆႉၵူၺ်း တွၼ်ႈတႃႇတႆး ဢမ်ႇမီးသင်လိူဝ်ၼၼ်ႉထႅင်ႈၼႃႇ ဢမ်ႇမီးသင်လီလိူဝ်ၼၼ်ႉထႅင်ႈၶႃႈၼႃႇ။ ဢၼ်ၼႆႉၵေႃႈ ယွၼ်းလႆႈၽၢၵ်ႇပၼ်ၼေႃႈ ယွၼ်း ဢၼ်ႁဝ်းၶႃႈလၢတ်ႈၵႂႃႇၸိူဝ်းၼႆႉ သင်ဝႃႈမၼ်းပူၼ်ႉသူပ်းပူၼ်ႉၵႂၢမ်းၼႆၵေႃႈ ယွၼ်းၼွမ်းထိုင်ၵူၼ်းလူင်တႆးႁဝ်းၶႃႈယူႇ။ ၵူၺ်းၵႃႈ ပေႃးဝႃႈႁၵ်ႉၸိူဝ်ႉၶိူဝ်းလႄႈဝၢၼ်ႈမိူင်းယူႇတႄႉတႄႉ သူၸဝ်ႈတူၺ်းၵေႃႈ တေပွင်ႇယူႇဝႃႈ မၼ်းမီးသဵၼ်ႈတၢင်းလိူၵ်ႈလၢႆသဵၼ်ႈယဝ်ႉၼႃႇ။ သဵၼ်ႈတၢင်းၽႅၼ်ဝႃႈၼၼ် မၼ်းမီးယဝ်ႉ မၼ်းလူဝ်ႇၵႂႃႇသိုဝ်ႈသိုဝ်ႈယဝ်ႉၶႃႈၼေႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉၶႃႈၼေႃႈ ၵႂႃႇၵူတ်ႉ ၵႂႃႇသိုဝ်ႉ မၼ်းလူဝ်ႇဝႃႈမီးတၢင်းၽႄတၢင်းၵူတ်ႉတၢင်း မၼ်းလူဝ်ႇလတ်းၵႂႃႇသိုဝ်ႈသိုဝ်ႈယဝ်ႉၼႃႇ။ တႃႇသိုဝ်ႈသိုဝ်ႈၼၼ်ႉၵေႃႈ ၸိူင်ႉႁိုဝ်လႃႇ ၽွမ်ႉၵၼ်ၼႆ ၵမ်းလဵဝ်ၵူၺ်း။ ဢၼ်ၼႆႉ သဵၼ်ႈတၢင်းဢွင်ႇပေႉ တွၼ်ႈတႃႇတႆး မီးတီႈၼႆႈၶႃႈၼႃႇ။ ၼႆႉၵေႃႈ ယွၼ်းလႆႈတွင်ႈတၵ်ႉမႂ်ႇသုင်ဢၼ် ၵူႈၵေႃႉၵူႈၸဝ်ႈသေၵမ်းၶႃႈၼေႃႈ။ မႂ်ႇသုင်ထႅင်ႈၵမ်းၼိုင်ႈၶႃႈ။ မႂ်ႇသုင်ၶႃႈ။